ၶမ်ႈၶိုၼ်းဝၼ်းမိူဝ်ႈၼႆႉ ပဵၼ်ၶမ်ႈၶိုၼ်းဝၼ်းထူၼ်ႈပႅတ်ႇ သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း လႆႈမႃးယူႇ 2568 ဝႃႇ ပီၵေႃးၸႃႇ 1386 ၼီႈ လိူၼ် 11 မႂ်ႇ 6 ၶမ်ႈ ပီၶရိတ်ႉ ဝၼ်းထီႉ 8 လိူၼ် 10 ပီ 2024 ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ပွၵ်ႈၵမ်းထူၼ်ႈ 12 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ ၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈပႅတ်ႇ ၶၢဝ်းယၢမ်း 6 မူင်း တေႃႇထိုင် 8 မူင်း ဢၼ်တီႈႁဝ်းလႆႈမႃးၵျၢင်ႉတိုဝ်းၵမ် မၢင်ၵေႃႉၵေႃႈ ၼမ်ၵႂႃႇထိုင် 9 မူင်းႁိုဝ် 10 မူင်းႁိုဝ် 11 မူင်းႁိုဝ် 12 ႁိုဝ် ဢမ်ႇႁူႉ။ ၼႆႉၵေႃႈ ႁဝ်းတေလႆႈမႃးသပ်းလႅင်း လၢႆး မေႃဝႆႉဝၢင်းၸႂ် လႄႈ ႁဝ်းၵေႃႈတေမီးႁႅင်းတူဝ်ႁႅင်းၸႂ် ၵျၢင်ႉတိုဝ်းၵမ်ၵႂႃႇ။ ဢမ်ႇဝႃႈ ၸဝ်ႈသင်ႇၶႃႇရႁၢၼ်းၶဝ် မႄႈၶဝ် ဢုပႃႇသၵ ဢုပႃႇသိၵႃႇ ပေႃႈသိၼ်မႄႈသိၼ်ႁဝ်းၶဝ် ယဝ်ႉၼႆၵေႃႈ မၼ်းသမ်ႉတေလႆႈမီးႁႅင်းမႃးၵဝ်ႇၼေႃႈ။ ၸဝ်ႈသင်ႇၶႃႇရႁၢၼ်းႁဝ်းၶဝ်ၼႆႉ တၵႃႇႁဝ်းၶဝ်တႄႉၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်း သုတ်းယဝ်ႉၼႆၵေႃႈ ပွၵ်ႈႁိူၼ်းၽႂ်ႁိူၼ်းမၼ်း။ မိူၼ်ၼင်ႇၸဝ်ႈသင်ႇၶႃႇရႁၢၼ်းၶဝ်တႄႉၵေႃႈ ၵေႃႈတေလႆႈႁဵတ်းၵႂႃႇပုင်ႇမၢၼ်ႇ ၼႂ်းၵၢၼ်ပိူင် ပၵ်းပိူင်တီႈဝတ်ႉႁဝ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ မိူၼ်ၼင်ႇတၵႃႇႁဝ်းၶဝ် လႆႈမႃးလူႇ ပတ်ႉၸယသီႇပိူင်သီႇပႃး တီႈဢၼ်လႆႈမႃးႁဵတ်းဝေႇယႃႇဝိတ်ႉၸ လႄႈ လႆႈမႃးၶဝ်ႈႁူမ်ႈ ၼႂ်းပၢင်တြႃး ၼႂ်းၶၢဝ်းတၢင်းဝႃႇ 3 လိူၼ်ၼႆႉ ၵေႃႈလႆႈၸွႆႈၵူႈၸိူဝ်ႉၵူႈလွင်ႈ ဢမ်ႇဝႃႈလွင်ႈလူႇလွင်ႈတၢၼ်း ဢမ်ႇဝႃႈလွင်ႈႁဵတ်းဝေႇယႃႇဝိတ်ႉၸ ဢမ်ႇဢဝ်ၵႃႈဢဝ်ၶၼ်မၼ်းသင် မီးၸေႇတၼႃႇ တိုၼ်ႇပွတ်ႇၶၢဝ်သႂ်တႄႉတႄႉလႄႈ ဢၼ်တႃႇတေသိုပ်ႇယူႇၵႂႃႇၼႂ်းဝတ်ႉၼႂ်းဝႃးၼၼ်ႉၼႆၵေႃႈ ပေႃးဢမ်ႇမီးတၵႃႇ ဢမ်ႇမီးပတ်ႉၸယသီႇပိူင်သီႇပႃးၼႆၵေႃႈ ဢၼ်ၶဝ်ၸဝ်ႈဢၼ်ႁဵတ်းတႄႉၼႆၵေႃႈ မၼ်းၵေႃႈမီး ႁဵတ်းတႄႉတႄႉၵေႃႈ ၵမ်ႈၼမ်ၼႆႉ မၼ်းၵေႃႈတေလႆႈၸွမ်းပၵ်းပိူင် တီႈဢၼ်ႁဝ်းဝၢင်းဝႆႉၼၼ်ႉၼႃႇ။ ၶဝ်ႈမႃးၼႂ်းဝတ်ႉႁဝ်းၼႆႉၵေႃႈ ၵွပ်ႈပိူဝ်ႈမီးဝႃႇသၼႃႇ ၶႂ်ႈႁဵတ်းၵၢၼ်တြႃးတႄႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉ တေလႆႈဝႃႈ ၵိုင်ႇထိူၵ်ႈ ဢၼ်ႁဝ်းလႆႈလူႇလႆႈတၢၼ်းတႄႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းၶၢဝ်းတၢင်းဝႃႇ 3 လိူၼ်ၼၼ်ႉ ဢၼ်ႁဝ်းလႆႈၸူၼ်းၵၼ်မႃးၵျၢင်ႉတိုဝ်းၵမ် တၢင်ႇၵေႃႉတၢင်ႇၸွႆႈ ႁဵတ်းဝေႇယႃႇဝိတ်ႉၸ ၵူႈၸိူဝ်ႉၵူႈလွင်ႈၼႆႉ တေလႆႈဝႃႈ မၼ်းပဵၼ်ၵုသူဝ်ႇႁူမ်ႈၵၼ်။ ပေႃးဢမ်ႇမီးႁႅင်းဢၼ်ၼႆႉၼႆၵေႃႈ တႃႇတေသိုပ်ႇႁဵတ်းၵၢၼ်ၵႂႃႇ တႃႇၸဝ်ႈသင်ႇၶႃႇရႁၢၼ်းၶဝ်တႄႉၵေႃႈ မၼ်းဢမ်ႇၸႂ်ႈဝႃႈ မီးလွင်ႈတၢင်းၵႃႉတၢင်းၶၢႆသင်လႄႈ ပေႃးဢမ်ႇပိုင်ႈဢိင်လိူဝ် ၵုသူဝ်ႇၼႃႇမုၼ် ဢဝ်ထၢတ်ႈမဵတ်ႉတႃႇလႄႈ ယူႇၵႂႃႇ ၵျၢင်ႉတိုဝ်းၵမ်ၵႂႃႇ ယူႇၼႂ်းဢိၼ်ႇတြေႇ ပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈၼႆၵေႃႈ ယူႇၸွမ်းပၵ်းပိူင် မုၼ်ၶမ်းၽြႃးပဵၼ်ၸဝ်ႈ ၼင်ႇႁိုဝ်လႄႈ တေယူႇၸွမ်းပၵ်းပိူင်ၵႂႃႇၼၼ်ႉၼႆၵေႃႈ ယုမ်ႇဝႃႈ တၵႃႇႁဝ်းၶဝ်ၵေႃႈ လႆႈမႃးပၼ်ဝႃႇပၼ်ႁႅင်း၊ ပေႃးဢမ်ႇမီးတၵႃႇႁဝ်းၶဝ် မႃးပၼ်ဝႃႇပၼ်ႁႅင်းၼႆၵေႃႈ မဵဝ်းသင်ႇၶၢၼ်ႇဝႃႈၼၼ်ႉ ပေႃးမၼ်းဢမ်ႇမီးႁႅင်း တၵႃႇပတ်ႉၸယသီႇပိူင် ဢၼ်ဝႃႈၼၼ်ႉၵေႃႈ တၢၼ်ႇတေယူႇႁိုင်ၵေႃႈယူႇၵႄႇဝႃႈ။ တၢၼ်ႇတေဢသၢၵ်ႈယၢဝ်းၼႆၵေႃႈ သမ်ႉဢသၢၵ်ႈပွတ်းပႅတ်ႈဝႃႈ။ တၢၼ်ႇတေၼၢၼ်းတၢႆ ႁႂ်ႈမၼ်းၸဵဝ်းတၢႆၼၼ်ႉၼႃႇၼေႃႈ။ ဢၼ်ၼၼ်ႉၵေႃႈ မၼ်းပဵၼ်ႁႅင်း ပတ်ႉၸယသီႇပိူင်သီႇပႃးၼင်ႇၵဝ်ႇ။ တၢၼ်ႇတေဢမ်ႇၶႂ်ႈထၢၵ်ႈၵေႃႈ ထၢၵ်ႈပႅတ်ႈလႄႈဝႃႈ။ မၢင်ပွၵ်ႈမၼ်းသမ်ႉလူဝ်ႇၵေႃႉၼင်ႇၵဝ်ႇ ဢူဝ်ႈ ႁဵတ်းၵၢၼ်တြႃးၼႆႉ တွၼ်ႈၼင်ႇႁဝ်းယူႇႁိူၼ်းၼၢင်းၵူၺ်းၵေႃႈ ႁဝ်းၼင်ႈတြႃးၼႆႉ ႁဝ်းယင်းမိူၼ်ႁဝ်းမႃးၼင်ႈတီႈ ဢၼ်ႁဝ်းမႃးဢွၼ်ၵၼ်ၼင်ႈၼၼ်ႉၼႃႇ။ 2 ၼႃႇရီႇ ဢၼ်ဝႃႈၼၼ်ႉ မၼ်းငၢႆႈငၢႆႈလူး ယူႇတီႈႁိူၼ်း တၢၼ်ႇႁဝ်းတေထိုင်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းမီးႁႅင်းလၢႆၸိူဝ်ႉလၢႆပိူင်ဢႃႈ တႃႇတေႁိုဝ် လႆႈသိုပ်ႇၵၢၼ်သႃႇသၼႃႇၵႂႃႇၼၼ်ႉ မၼ်းဢမ်ႇၸႂ်ႈဝႃႈပဵၼ်ပုၼ်ႈၽွၼ်းတႃႇသင်ႇၶႃႇၵူၺ်းဝႃႈ မၼ်းမီးပုၼ်ႈၽွၼ်း ဢမ်ႇဝႃႈၸဝ်ႈသင်ႇၶႃႇမႄႈၶၢဝ်ၶဝ် ဢမ်ႇဝႃႈဢုပႃႇသၵ်ႉဢုပႃႇသိၵႃႇၶဝ်ၼၼ်ႉ မၼ်းတေလႆႈ ပိူၼ်ႈႁွင်ႉဝႃႈ ပုတ်ႉထပရိသတ်းသီႇၼၼ်ႉၼႃႇ။ ဢၼ်ၼၼ်ႉၵေႃႈ မၼ်းတေလႆႈၸွႆႈထႅမ်ၸွႆႈဝႃႇၸွႆႈႁႅင်းၵၼ်ၵႂႃႇလႄႈ မၼ်းၸင်ႇတေသိုပ်ႇယိုၼ်းယၢဝ်းၵႂႃႇ ၼႂ်းသႃႇသၼႃႇပုတ်ႉထၵမ်ႇၽႃႇပဵၼ်ၸဝ်ႈႁဝ်းၼႆႉ။ ယွၼ်ႉပိူဝ်ႈၼၼ်ၼႆလႄႈ ၼင်ႇလႄႈ ႁဝ်းပေႃးတေမီးႁႅင်းတူဝ်ႁႅင်းၸႂ် ၸၢင်ႈတိုဝ်းၵမ်တြႃးၵႂႃႇၼၼ်ႉ မိူဝ်ႈဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ပႆႇႁၼ်တုၵ်ႉၶတိူဝ်းၼႆၵေႃႈ ထွမ်ႇ လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ၶႂ်ႈထွမ်ႇၵေႃႈထွမ်ႇၵႂႃႇ ဢမ်ႇၶႂ်ႈထွမ်ႇၵေႃႈ သမ်ႉတူၺ်းၸႂ်ႁင်းၵူၺ်းၼၼ်ႉၼႃႇ။ မၢင်ပွၵ်ႈ ႁဝ်းဢမ်ႇဝႃႈလႆႈလူး ပေႃးၸမ်တေတၢႆမႃးၼၼ်ႉ ႁဝ်းဢမ်ႇၸိူၵ်ႈၽဵင်းၵႂၢမ်းဢေႃႈၼႆ ပိူၼ်ႈသမ်ႉမႃးပိုတ်ႇတိုင်ႉတိုင်ႉတင်ႈတင်ႈ ႁိမ်းႁွမ်းႁဝ်းၵေႃႈ ႁဝ်းဢမ်ႇၸၢင်ႈၵႂႃႇဝႃႈပိူၼ်ႈ။ ၵမ်းၼႆႉ ပေႃးၸႂ်ႁဝ်းဢမ်ႇလီမႃးၼႆႁႃႉ ပဵၼ်တေႃးသ ဢူဝ်ႈ သဵင်ၼႆႉဢူၼ်ႈမွၼ်းၼႃႇ ႁဝ်းတေလႆႈၽိုၵ်းႁႂ်ႈလႆႈ လွင်ႈသဵင်ၵေႃႈယဝ်ႉ သဵင်တီႈၸိူၵ်ႈၸိူၵ်ႈၵေႃႈ ႁဝ်းတေလႆႈၽိုၵ်းႁႂ်ႈမၼ်းလႆႈဢႃႈ။ ယိင်ႈဢၼ်မၼ်းပဵၼ်ၵၢၼ်တြႃးၼႆႉၼႃႇ မၼ်းပဵၼ်ၵၢၼ်ထမ်ႇမတြႃး ဢၼ်ႁဝ်းလႆႈမႃးထွမ်ႇၼႆႉၵေႃႈ ၶႅၼ်းယုမ်ႇယမ်ဝႃႈ မျၢတ်ႈလိူဝ်သေ ဢၼ်ႁဝ်းထွမ်ႇမႃးၼႆႉ တေႁဵတ်းႁႂ်ႈႁဝ်းမီးၵိလေႇသႃႇ ႁဵတ်းႁႂ်ႈႁဝ်းၸႂ်လမ်ၸႂ်ၵမ်ႇ ႁဵတ်းႁႂ်ႈႁဝ်းၸႂ်ဢမ်ႇလီၼၼ်ႉ ၸင်ႇဝႃႈႁဝ်းဝႆႉမိူၼ်ၼင်ႇပိင်ႇၺႃႇသီႇၵေႃႉၼိုင်ႈ ဝႃႈဢၼ်မေႃဢိမ်ႇတိုၵ်း ထွမ်ႇမိူဝ်ႈလႂ်ၵေႃႈမေႃဢိမ်ႇၼၼ်ႉ ပဵၼ်တြႃးဝႃႈ ပဵၼ်ၽူႈမီးပိင်ႇၺႃႇသီႇၼၼ်ႉ ၵွပ်ႈပိူဝ်ႈလႆႈထွမ်ႇၼၼ်ႉၼႃႇ မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈ ယင်းတိုၵ်ႉယူႇသဝ်းၼၼ်ႉ ၸဝ်ႈရႁၢၼ်းတႃႇၶဝ် ၽြႃးပဵၼ်ၸဝ်ႈၶဝ်ၸိူဝ်းၼႆႉ ပေႃးဝႃႈလႆႈႁေႃးတြႃးယဝ်ႉၼႆၵေႃႈ ပုၵ်ႉၵူဝ်ႇဢၼ်လႆႈထွမ်ႇတြႃးၼၼ်ႉ ပေႃးဝႆႉၸႂ်ၼိမ်ၼိမ်သဝ်းသဝ်းလႄႈ ၶဝ်ႈဢူၵ်းၶဝ်ႈၸႂ် မီးယေႃးၼိသေႃးမၼသိၵႃႇရ ၼႆလႄႈ တင်ႈၸႂ်ထွမ်ႇလီလီငၢမ်းငၢမ်းၼႆၵေႃႈ ယင်းၸၢင်ႈမေႃလႆႈတြႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ဢၼ်ႁဝ်းလႆႈမႃးထွမ်ႇမႃးယိၼ်းတြႃးၼၼ်ႉၼႆၵေႃႈ မၼ်းပဵၼ်သုတမယၺၢၼ်ႇဢၼ်ၼိုင်ႈ။ ပေႃးႁဝ်းထွမ်ႇၶဝ်ႈၸႂ်ယဝ်ႉၼႆၵေႃႈ ႁဝ်းၵေႃႈတေလႆႈၼင်ႈလပ်းတႃ ႁဵတ်းပဵၼ်ၽႃႇဝၼႃႇမယၺၢၼ်ႇ။ မၼ်းၵေႃႈပဵၼ်ၺၢၼ်ႇမူၼ်းမူၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်လႂ်သေဢၼ်ၼႆႉ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃး တီႈၸႂ်ႁဝ်းၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵမ်းၼႆႉ ႁဝ်းသမ်ႉ ၶမ်ႈၶိုၼ်းဝၼ်းထူၼ်ႈပႅတ်ႇၼၼ်ႉၼႆၵေႃႈ ႁဝ်းၵေႃႈသမ်ႉတေၶိုၼ်းမႃးသိုပ်ႇ ဢေႃး ၵပ်းၵၢၼ်ႇဝႆႉလွင်ႈ မိူဝ်ႈဢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း တိုၵ်ႉသၢင်ႈပႃႇရမီႇဢၼ်သုင်သုတ်းယူႇၼၼ်ႉ ၼႂ်းၸၢတ်ႈ 10 ပိူင်ၼၼ်ႉ မိူဝ်ႈပူၼ်ႉမႃးၶိုၼ်းသွင်ၶိုၼ်းၼၼ်ႉ ႁဝ်းႁေႃးၵႂႃႇယူႇသီႇၸၢတ်ႈယဝ်ႉ။ ၼႂ်းၶမ်ႈၶိုၼ်းဝၼ်းထူၼ်ႈပႅတ်ႇၼၼ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းတေသိုပ်ႇႁေႃး ၶႆႈၼႄ ၸၢတ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မိူဝ်ႈဢၼ်ပဵၼ်ၸၢတ်ႈ သၢင်ႈပိင်ႇၺႃႇပႃႇရမီႇၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းမိူဝ်ႈၶၢဝ်းယၢမ်းၼၼ်ႉ ၸဝ်ႈသင်ႇၶႃႇရႁၢၼ်းၶဝ်ဝႃႈ ဢေႃႈ ၽြႃးပဵၼ်ၸဝ်ႈၼႆႉ မီးပိင်ႇၺႃႇတၢင်းႁူႉၶႅမ်ႉတႄႉၼေႃႈ ၼႆ လီဢွင်ႇလီဢၢမ်းတႄႉ။ ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်းဝႃႈ ဢၼ်ႁဝ်းပဵၼ်သင်ႇၶႃႇရႁၢၼ်းၼၼ်ႉ ယႃႇပေလိူၵ်ႈၵူၼ်းၽၢၼ်ၵူၼ်းမီး ယႃႇပေလိူၵ်ႈတီႈလိူၵ်ႈတၢင်းၼႆႉ ထုၵ်ႇတီႈၵႂႃႇ ယွၼ်းၵႂႃႇၶေႃ ၵႂႃႇၵူႈတီႈၵူႈၽၢႆႇၵူႈပၢႆး တီႈလႂ်မၼ်းမီးပိင်ႇၺႃႇသီႇ တီႈလႂ်ဢၼ်ပိူၼ်ႈမီးပႁုသုတၼၼ်ႉၼႆႉ ထုၵ်ႇတီႈၶဝ်ႈၵႂႃႇထၢမ်ဝႃႈ လူဝ်ႇမေႃဢုပ်ႇမေႃလၢတ်ႈမေႃထၢမ် ယႃႇပေလိူၵ်ႈတီႈလိူၵ်ႈတၢင်းဝႃႈ ဢၼ်လႂ်ၽူႈမီးပိင်ႇၺႃႇတၢင်းႁူႉၼၼ်ႉၼႆႉ ႁဝ်းယႃႇပေယူႇလွၵ်ႇလွၵ်ႇလၢႆလၢႆၼႆဝႃႈ ႁႂ်ႈၵႂႃႇထၢမ်ၶဝ်ဝႃႈၼႆ ၽြႃးပဵၼ်ၸဝ်ႈၵေႃႈပၼ်ႁႅင်းၼင်ႇၵဝ်ႇ။ ယွၼ်ႉပိူဝ်ႈၼၼ်လႄႈ ဢၼ်သူႁၼ်မိူဝ်ႈလဵဝ်တႄႉ မၼ်းဢမ်ႇၸႂ်ႈမိူဝ်ႈလဵဝ်ၵူၺ်းၼႆဝႃႈ မိူဝ်ႈၵဝ်ႇယင်းတိုၵ်ႉသၢင်ႈပႃႇရမီႇ မိူဝ်ႈဢၼ်တိုၵ်ႉသၢင်ႈပိင်ႇၺႃႇပႃႇရမီႇၼၼ်ႉၼႆႉ မၼ်းၸဝ်ႈမႃးၵိူတ်ႇ မိူဝ်ႈၸၢတ်ႈဢၼ်ၸဝ်ႈမႁူဝ်သထၼႆႉ မႁူဝ်သထၼႆႉ မၼ်းၸဝ်ႈပဵၼ်ၸၢတ်ႈသၢင်ႈပိင်ႇၺႃႇပႃႇရမီႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းၸဝ်ႈၸင်ႇလႆႈမႃးၵိူတ်ႇတီႈ ၼႂ်းဝၢၼ်ႈၼိုင်ႈ တီႈယူႇၼႂ်းတိူင်ႇမိူင်းမိထိလႃႇၼၼ်ႉ။ ပေႃႈမၼ်းၸဝ်ႈၼႆႉ ၸိုဝ်ႈသီႇရိဝတ်ႉထ။ သီႇရိဝတ်ႉထၵ၊ မႄႈမၼ်းၸဝ်ႈၼႆႉ ၸိုဝ်ႈ သုမၼတေႇဝီႇဝႃႈ။ ပေႃးဝႃႈမၼ်းၵိူတ်ႇမႃးယဝ်ႉၼႆၼႆႉ ၸဝ်ႈမႁူဝ်သထၼၼ်ႉ မၼ်းပႃးယႃမႃးပွတ်းၼိုင်ႈဝႃႈ၊ ဢဝ်ယပ်ႉမိုဝ်းလႄႈ ယပ်ႉသႂ်ႇမိုဝ်းမၼ်းၼႆႉ ပႃးမႃး။ မၼ်းၵေႃႈမွၵ်ႇမႄႈမၼ်းဝႃႈ ဢိူဝ်ႈ ယႃၼႆႉၼႆႉ မၼ်းပဵၼ်ယႃလီဢႃႈ။ သင်ဝႃႈပိူၼ်ႈမီးယေႃးၵႃႇ တၢင်းၸဵပ်းတၢင်းမႆႈတၢင်းၶႆႈၼၼ်ႉ ဢဝ်ၵႂႃႇသူၺ်းပၼ်ပိူၼ်ႈၵိၼ်လႄႈသင် ပေႃးၸဵပ်းတၢင်းၼႂ်း၊ ပေႃးမၼ်းၸဵပ်းတၢင်းၼွၵ်ႈၼႆႉ ၵႂႃႇသူၺ်းတႃၼႆႉ မေႃႁၢႆဢေႃႈ ၼႆဝႃႈ။ ႁူဝ်ပေႃႈမၼ်းၼႆႉ ပဵၼ် ပိူၼ်ႈႁွင်ႉဝႃႈ ပဵၼ်ႁူဝ်ၶႆႈမႃးၼႆႉ လၢႆပီယဝ်ႉဝႃႈ ဢမ်ႇႁၢႆဝႃႈ၊ ယႃၸိူဝ်းၵေႃႈ ဢမ်ႇမေႃႁၢႆဝႃႈ။ ပေႃးပဵၼ်ၼၼ်ၼႆၵေႃႈ မႄႈမၼ်းၼႆႉ ၸင်ႇတေဢဝ်ယႃၵႂႃႇပၼ်ပေႃႈမၼ်းၼႆလႄႈ ပေႃႈမၼ်းမႃးသူၺ်းလႄႈ ဢဝ်မႃးတီႉသႂ်ႇတီႈႁူဝ်မၼ်းၼႆၵေႃႈ ဢၼ်ႁူဝ်ၶႆႈမၼ်းၼႆႉ ႁၢႆၵႂႃႇဝႃႈ။ ယွၼ်ႉပိူဝ်ႈၼၼ်လႄႈ လႆႈယႃၼႆႉလႄႈ ဢဝ်ယႃၵူၼ်းၼႂ်းဝၢၼ်ႈၼႂ်းမိူင်းဢႃႈ ပေႃးပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၵေႃႈ မႁူဝ်သထၼႆႉ ၶဝ်သႂ်ႇၸိုဝ်ႈမၼ်း။ မႁူဝ် ဢၼ်ဝႃႈၼၼ်ႉယႂ်ႇ၊ မႁူဝ်သထၼၼ်ႉ ပွင်ႇဝႃႈ မၼ်းမီးယႃဢၼ်ၸႃႉလီ ယႃဢၼ်ၶႅမ်ႉဢၼ်လႅပ်ႈ ပဵၼ်ယႃဢၼ် ပိူၼ်ႈႁွင်ႉဝႃႈ ယႃတိပ်ႉၼႆၵေႃႈဝႃႈလႆႈဢႃႈ။ သီႇရိယေႃးၵႃႇသင်ၼႆၵေႃႈ ယႃၵေႃႈယင်းႁၢႆ ဢၼ်ဝႃႈၼၼ်ႉ။ တႄႇပေႃးမိူဝ်ႈလဵဝ်ၼႆႉ ပိူၼ်ႈတေႁွင်ႉဝႃႈ ပဵၼ်သေႇဝိၸႃႇ ဢၼ်ဝႃႈၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၼႃႇ ၸင်ႇတေသႂ်ႇၸိုဝ်ႈဝႃႈ မႁူဝ်သထၼႆဝႃႈ။ ပေႃးၵႂၢမ်းထႆးၼႆႉ ႁွင်ႉဝႃႈ ၽူႈမီးယႃၶၼၢၼ်ဢဵၵ်ႇၼႆဝႃႈ၊ မီးယႃဢၼ်ၶႅမ်ႉၼၼ်ႉၼႃႇ။ ၵေႃႈၼႆ ထိုင်မိူဝ်ႈမၼ်းယႂ်ႇမႃးၼႆၵေႃႈ လုၵ်ႈၼွင်ႉတပႄးမၼ်းၼႆၵေႃႈ မႃးၸွမ်းဢူၺ်းၵေႃႉမၼ်းၵေႃႈ ၼမ်ၼႃႇ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈသမ်ႉ ပဵၼ်လုၵ်ႈသထေးၵေႃႈ မီးငိုၼ်းမီးသင်ဢေႃႈ၊ သမ်ႉမီးပိင်ႇၺႃႇၼႆၵေႃႈ တိုၵ်ႉပဵၼ်လုၵ်ႈဢွၼ်ႇယူႇၼႆၵေႃႈ မၼ်းၵေႃႈႁဵတ်းႁူင်းလူႇသဝ်း။ ပေႃးၵူၼ်းတုၵ်ႉၶ ၵူၼ်းယၢပ်ႇမႃးၼႆၵေႃႈ ႁဵတ်းယူႇတီႈၼိုင်ႈ၊ ၵူၼ်းဢၼ်မီးတွင်ႉမီးသင်ၵေႃႈ ႁဵတ်းယူႇတီႈၼိုင်ႈ၊ ၵူၼ်းၵႃႉၵူၼ်းၶၢႆ ဢၼ်လုၵ်ႉတီႈၵႆမႃးၼႆၵေႃႈ ႁဵတ်းဝႆႉၶၢၼ်းၼိုင်ႈ။ ၵမ်းၼႆႉ ၸဝ်ႈယသေႉယႁၢၼ်းၶဝ်မႃးၼႆၵေႃႈ ႁဵတ်းဝႆႉၶၢၼ်းၼိုင်ႈ၊ ယဝ်ႉၵေႃႈ ႁဵတ်းၼွင် ၶုတ်းၼမ်ႉမေႃႇ ၵေႃႇသႃလႃး ႁဵတ်းၼွင်ႁဵတ်းသင်ၼႆႉ ႁႂ်ႈပိူၼ်ႈပေႃးလႆႈမႃးလိုဝ်ႈမႃးသဝ်း လႆႈဢၢပ်ႇလႆႈသင်။ ဢၼ်ၼႆႉၵေႃႈ ဢၼ်မၼ်းႁဵတ်းဝႆႉၼႆႉၵေႃႈ ပဵၼ်ၽွၼ်းလီတႄႉတႄႉဝႃႈ။ ၵွပ်ႈပိူဝ်ႈလုၵ်ႉမႃးတင်းသီႇတိသ ပႅတ်ႇၼႃႈမိူင်းၼၼ်ႉ ပိူၼ်ႈၵေႃႈလႆႈမႃးပဵၼ်တီႈဢၼ်ပိုင်ႈဢိင်တႄႉတႄႉဝႃႈ လွင်ႈၸၢႆးမႁူဝ်သထၼၼ်ႉ။ ၵမ်းၼႆႉ သၢမ်မႃးၼႆႉ မီးပွၵ်ႈၼိုင်ႈၼၼ်ႉ ၵွပ်ႈပိူဝ်ႈမၼ်းၸဝ်ႈၼႆႉ မၼ်းမီးပိင်ႇၺႃႇၼႃႇ ပဵၼ်ၸဝ်ႈပႃႇရမီႇလူး။ မီးၵူၼ်းၸၢႆးၵေႃႉၼိုင်ႈ ပဵၼ်ၵူၼ်းလဵင်ႉဝူဝ်းဢႃႈ၊ မၼ်းဢဝ်ၵႂႃႇမတ်ႉဝႆႉတီႈတူၼ်ႈငဝ်ႈမႆႉလႄႈ မၼ်းသမ်ႉၼွၼ်းလပ်းလႄႈ ၵမ်းၼႆႉ ၸူၼ်သမ်ႉမႃးလၵ်ႉဢဝ်ဝူဝ်းမၼ်းၵႂႃႇဝႃႈ။ ၵမ်းၼႆႉ ပေႃးၸူၼ်လၵ်ႉဢဝ်ဝူဝ်းမၼ်းၵႂႃႇ မၼ်းၵေႃႈသမ်ႉၼႅတ်ႈလမ်းၸွမ်းဢိတ်းလႄႈ မၼ်းၵႂႃႇၽိတ်းဢဝ်ဝႃႈ ဢၼ်ၼႆႉ မႂ်းမႃးလၵ်ႉဝူဝ်းၵဝ်လူး ၼႆဝႃႈ။ ၸူၼ်ၵေႃႈသမ်ႉဝႃႈ ပဵၼ်ဝူဝ်းၵဝ်ဢေႃႈ ဢမ်ႇၸႂ်ႈဝူဝ်းမႂ်းဝႃႈ။ ၵမ်းၼႆႉ ထိုင်တီႈမႁူဝ်သထ ၸၢႆးမႁူဝ်သထၼၼ်ႉ ၸင်ႇၵႂႃႇတႅပ်းတတ်းပၼ်ၶဝ်ဝႃႈ၊ ၵႂႃႇထၢမ်မၼ်းၵေႃႉပဵၼ်ၸူၼ်ၼၼ်ႉတင်းဝႃႈ မႂ်းပၼ်ဝူဝ်းမႂ်းၵိၼ်သင်ဝႃႈ။ မၼ်းသမ်ႉဝႃႈ ဢိူဝ်ႈ ၵဝ်ပၼ်မၼ်းၵိၼ်ၶဝ်ႈမုၼ်းဢေႃႈ၊ ပၼ်မၼ်းၵိၼ်ၼမ်ႉၼူမ်းဢေႃႈ၊ ပၼ်မၼ်းမဵဝ်းၵိၼ် ဢၼ်လုၵ်ႈဢွၼ်ႇၵိၼ်ၼၼ်ႉၼႃႇ၊ မၼ်းဢမ်ႇၸႂ်ႈမဵဝ်းမၼ်းဢေႃႈ တီႈတႄႉတႄႉၼႃႇ။ ၵမ်းၼႆႉ ပေႃးမၼ်းထၢမ်ၸဝ်ႈမၼ်း ၼူဝ်းပၼ်ၵိၼ်သင်ဝႃႈ၊ ၶႃႈဢမ်ႇပၼ်ၵိၼ်သင် လိူဝ်သေယႃႈၵူၺ်း ၼႆဝႃႈ။ ပၼ်ဝူဝ်းၵိၼ်ၼၼ်ႉ ပေႃးၸိူင်ႉၼၼ်ၵေႃႈ လီယဝ်ႉဢႃႈ။ မၼ်းၸင်ႇတေၵႂႃႇဢဝ်ယႃႈၶႃးၼၼ်ႉၼႃႇ မႃးသႂ်ႇ ထူဝ်းပႃးလႄႈလႄႈ ႁႂ်ႈဝူဝ်းၵဵဝ်ႉၵိၼ်ၼႃႇ။ ပေႃးဝႃႈဝူဝ်းၵဵဝ်ႉၵိၼ်ယဝ်ႉ မၼ်းႁၢၵ်ႈဢွၵ်ႇၶိုၼ်းမႃး၊ ပေႃးမၼ်းႁၢၵ်ႈဢွၵ်ႇမႃးၼႆ ပဵၼ်ယိူဝ်ႈယႃမူတ်းဢႃႈ။ ထိုင်တီႈႁူႉဝႃႈ ၵေႃႉလႂ်ပဵၼ်ၸဝ်ႈမၼ်းၼႃႇ ၵမ်းၼႆႉ ၵေႃႉဢၼ်ပဵၼ်ၸဝ်ႈၼၼ်ႉၵေႃႈ လႆႈၵႂႃႇ။ ဢၼ်ၼႆႉၵေႃႈ တွၼ်ႈၼိုင်ႈ။ ၵမ်းၼႆႉ ထႅင်ႈပွၵ်ႈၼိုင်ႈမႃးၼႆႉ ၸင်ႇတေမီးၽီၽၢႆး ၽီယၵ်ႉၼၼ်ႉ မၼ်းၵႂႃႇႁၼ်လုၵ်ႈဢွၼ်ႇ မႄႈလုၵ်ႈဢွၼ်ႇၼႆႉလႄႈ မၼ်းၵႂႃႇဢုမ်ႈ မၼ်းၵႂႃႇဢဝ်မႃးဝႃႈ။ ၵမ်းၼႆႉ မႄႈလုၵ်ႈဢွၼ်ႇၵေႃႈႁႆႈလႄႈ လႅၼ်ႈႁႃလိုပ်ႈမၼ်းဝႃႈ ပဵၼ်လုၵ်ႈၵဝ်ဢေႃႈ မႂ်းတေဢဝ်ၵႂႃႇတီႈလႂ်ၼႆဝႃႈ။ မၼ်းၵေႃႈသမ်ႉဝႃႈ ပဵၼ်လုၵ်ႈမၼ်းဝႃႈၼၼ်ႉ မႄႈယၵ်ႉၼၼ်ႉၵေႃႈ မႄႈၽၢႆးၼၼ်ႉ။ ႁဵတ်းၵႂႃႇႁဵတ်းမႃးၼႆႉၵေႃႈ ၵႂႃႇႁႂ်ႈၸၢႆးမႁူဝ်သထၼၼ်ႉ တႅပ်းတတ်းဝႃႈ။ ပေႃးပဵၼ်ၼၼ်ၵေႃႈ လီယဝ်ႉဢႃႈ။ ၶိတ်ႇတီႈဝႆႉၶိုင်ႈၵၢင်လႄႈ ၶိတ်ႇပဵၼ်သဵၼ်ႈဝႆႉ ယဝ်ႉၵေႃႈ ဢဝ်လုၵ်ႈဢွၼ်ႇၼႆႉ ယူႇၶိုင်ႈၵၢင် ႁႂ်ႈၶဝ်တိုတ်ႉဝႃႈ တိုတ်ႉၶႅၼ်လုၵ်ႈဢွၼ်ႇၼၼ်ႉဝႃႈ။ ၵမ်းၼႆႉ ပေႃးတိုတ်ႉၵႂႃႇတိုတ်ႉမႃးၼၼ်ႉ မၼ်းၸဵပ်းဢဝ်လူး မၼ်းႁႆႈဢဝ်ၵမ်းၼႆႉ။ ထမ်ႇမတႃႇၶွင်မႄႈဝႃႈၼႆႉ မၼ်းႁၵ်ႉလုၵ်ႈဝႃႈ။ ပေႃးႁၼ်လုၵ်ႈႁႆႈ ႁၼ်လုၵ်ႈၸဵပ်းၼႆၵေႃႈ ပွႆႇပႅတ်ႈလႄႈဝႃႈ။ မၼ်းၸင်ႇတေတႅပ်းတတ်းဝႃႈ ဢၼ်ၵေႃႉၸၼ်လုၵ်ႈလႄႈ ဢၼ်မေႃႁၵ်ႉလုၵ်ႈၼၼ်ႉ မၼ်းဢမ်ႇၸႂ်ႈၸဝ်ႈမၼ်းဝႃႈ မၼ်းပဵၼ်ယၵ်ႉတႄႉဝႃႈ။ ၵေႃႉဢၼ်ဢီးလူ လႄႈပွႆႇၼၼ်ႉ ပဵၼ်ၵေႃႉပဵၼ်မႄႈမၼ်း ၼႆၵေႃႈ တႅပ်းတတ်းၵႂႃႇ။ ဢၼ်ၼႆႉႁဝ်းဝႃႈ ၼႂ်းၶေႃႈတွၼ်ႈထီႉသီႇ။ ၶေႃႈထီႉႁႃႈမႃးၼႆႉ ၵမ်းၼႆႉ ၶုၼ်ႁေႃၶမ်း ၶႂ်ႈၸၢမ်းမၼ်းၼႃႇ ၵမ်းၼႆႉ။ ၵမ်းၼႆႉၵေႃႈ ၸင်ႇတေဢဝ်မႆႉဢၼ်ၼိုင်ႈၼႆႉ မႃးသွႆးမွၵ်ႈၵႃႈၶိုပ်ႈၼိုင်ႈဝႃႈ ႁႂ်ႈမၼ်းပဵင်းၵၼ် ဢမ်ႇလဵၵ်ႉဢမ်ႇယႂ်ႇ။ ၵမ်းၼႆႉ ပေႃးဢဝ်မႃးပၼ်မၼ်းယဝ်ႉၵေႃႈ ႁႂ်ႈမၼ်းတႅပ်းတတ်းဝႃႈ တၢင်းလႂ်ပဵၼ်ၵဝ်ႉ တၢင်းလႂ်ပဵၼ်ပၢႆ။ ၼႂ်းမိူင်းၼႆႉ ၽႂ်ၵေႃႈဢမ်ႇၸၢင်ႈႁဵတ်း ၽႂ်ၵေႃႈဢမ်ႇၸၢင်ႈတႅပ်းတတ်းလႆႈဝႃႈ။ ၼႂ်းၽွင်းမိူင်းၶဝ်ၵေႃႈ ယင်းဢမ်ႇတႅပ်းတတ်းလႆႈဝႃႈၼႃႇ။ ၽွင်းမိူင်းၼႆႉ မီးယူႇသီႇၵေႃႉၼႃႇ၊ သေႇၼၵ ပုပ်ႉပုသ ၵႃႇမိၼ်ႇ တေႇဝိၼ်ႇၼႆႉ မီးယူႇသီႇၵေႃႉ။ ၶဝ်ၵေႃႈဢမ်ႇတႅပ်းတတ်းလႆႈလႄႈ ၵမ်းၼႆႉ ၸဝ်ႈမႁူဝ်သထႃႉၼၼ်ႉ ၸၢႆးမႁူဝ်သထႃႉၼႆႉ ၸင်ႇတေၵႂႃႇ ႁႂ်ႈဢဝ်ၼမ်ႉမႃး ယဝ်ႉၵေႃႈ ဢဝ်သၢႆၸိူၵ်ႈၼႆႉ မတ်ႉၶိုင်ႈၵၢင်ဝႃႈ။ ပေႃးဝႃႈမတ်ႉၸူမ်လူင်းယဝ်ႉၼႆႉ ဢၼ်ငဝ်ႈမၼ်းၼႆႉ မၼ်းတေၸူမ်ဢွၼ်တၢင်းဝႃႈ၊ ဢၼ်ပၢႆမၼ်းၼႆႉ မၼ်းၸူမ်တၢင်းလင်ဝႃႈ၊ မၼ်းၸင်ႇတေၶိတ်ႇလႄႈ မၢႆဝႆႉ ၵေႃႈသူင်ႇၵႂႃႇၶိုၼ်း။ ပေႃးဝႃႈၶုၼ်ႁေႃၶမ်းမႃးတူၺ်းၵေႃႈ ဢေႃႈ ၸၢႆးၼႆႉလႄႈ ၸႂ်ႈယဝ်ႉဝႃႈ၊ ပိင်ႇၺႃႇမၼ်းလႆႈလီတႄႉဢႃႈ။ မၼ်းၵေႃႈႁၢၼ်ႉၸႂ်ၵႂႃႇဝႃႈၼၼ်ႉ ၶုၼ်ႁေႃၶမ်းၼႃႇ။ ၵမ်းၼႆႉ ထိုင်ႁူၵ်းမႃးၼႆႉၵေႃႈ ၶုၼ်ႁေႃၶမ်းၼႆႉ ၶႂ်ႈႁၼ်မၼ်းၼႃႇဝႃႈ။ ႁွင်ႉမၼ်းမႃးလူးၼႆဝႃႈ၊ ႁွင်ႉမၼ်းမႃးတီႈႁေႃလူး၊ ၶႂ်ႈထူပ်းၶႂ်ႈၺႃးၼႃႇဝႃႈ မႁူဝ်သထႃႉၼႆႉ။ မၼ်းၵေႃႈဢွၼ်ပႃးပေႃႈမၼ်းၼႆႉ ဢွၼ်ပႃးလုၵ်ႈၼွင်ႉတပႄးမၼ်း ဢူၺ်းၵေႃႉမၼ်းမႃးၸွမ်းၼႆႉ။ ပေႃးပဵၼ်ၼၼ်ၼႆၼႆႉ ၶဝ်ၸၢမ်းပိင်ႇၺႃႇမၼ်းၼၼ်ႉ ဢဝ်တၢင်ႇၼႆႉမႃးဝၢင်းဝႆႉဝႃႈ၊ ဝၢင်းဝႆႉႁူၺ်ႇလဵဝ်ၵူၺ်း တီႈသွင်ႇၼႃႈ ၽွင်းမိူင်းၶဝ် သွင်ႇၼႃႈၶုၼ်ႁေႃၶမ်းၼၼ်ႉ ၶုၼ်ႁေႃၶမ်းၵေႃႈ ၼင်ႈပလၢင်ႇဝႆႉၼႆႉ။ ၵမ်းၼႆႉ ပေႃးထိုင်မႃးၸိူင်ႉၼၼ်ယဝ်ႉၼႆႉ ပေႃႈမၼ်းၵေႃႈဢမ်ႇၼင်ႈဝႃႈ၊ ႁႂ်ႈလုၵ်ႈၵႂႃႇၼင်ႈၼႆဝႃႈ။ ၵမ်းၼႆႉ မၼ်းၸင်ႇလႆႈထၢမ်၊ မၼ်းၵေႃႈဢမ်ႇၵိုင်ႉၵၢင်ႉၼင်ႈတိူဝ်းၼင်ႇၵဝ်ႇ။ ၶုၼ်ႁေႃၶမ်းလႆႈထၢမ်ဝႃႈ ထမ်ႇမတႃႇၶွင်ၵူၼ်းၼၼ်ႉဝႃႈၼၼ်ႉ ပေႃႈလႄႈလုၵ်ႈၼႆႉ ဢၼ်လႂ်မျၢတ်ႈလိူဝ်ၵၼ်ဝႃႈ။ မၼ်းၸင်ႇလႆႈဝႃႈ မၢင်ပွၵ်ႈၵေႃႈ ပေႃႈမႄႈၼႆႉ မျၢတ်ႈလိူဝ်လုၵ်ႈဝႃႈ၊ မၢင်ပွၵ်ႈၵေႃႈ လုၵ်ႈၼႆႉ မေႃမျၢတ်ႈလိူဝ်ပေႃႈမႄႈၼႆဝႃႈ။ မၼ်းသမ်ႉတွပ်ႇၵႂႃႇၸိူင်ႉၼၼ်ဝႃႈ။ ၵမ်းၼႆႉ ၽွင်းမိူင်းၶဝ်ၼႆႉ ၶဝ်ၵေႃႈထဵင်မၼ်းၼၼ်ႉၼႃႇ၊ မဵဝ်းမၼ်းၵေႃႈဢမ်ႇၸႂ်ႈ၊ မဵဝ်းပေႃႈမႄႈၼႆႉ မၼ်းလူဝ်ႇမျၢတ်ႈလိူဝ်သေလုၵ်ႈၼႆဝႃႈ။ ဢၼ်ၼႆႉ မၼ်းၽိတ်းၼႆၼႆႉ။ ၵမ်းၵွၼ်ႇလႄႈ ထွမ်ႇတူၺ်းၵွၼ်ႇ ဢၼ်လႂ်မျၢတ်ႈ ဢၼ်လႂ်သင်။ မၼ်းၸင်ႇလႆႈၶိုၼ်းထၢမ် ၶုၼ်ႁေႃၶမ်းဝႃႈ မႃႉလႃးလႄႈ မႃႉလေႃႈၼႆႉၼႃႇ၊ မႃႉဢသၼ်ႇၼီႇလႄႈ မႃႉလႃးၼၼ်ႉ၊ မႃႉလႃးၼၼ်ႉ ပေႃးဝႃႈမၼ်းၵိူတ်ႇမႃးပဵၼ်မႃႉဢသၼ်ႇၼီႇၼၼ်ႉ ဢၼ်လႂ်မျၢတ်ႈဝႃႈ။ ပေႃးလင်ဝႃႈမႃႉ လုၵ်ႈမၼ်းမျၢတ်ႈ မၼ်းၵေႃႈမိူၼ်ၵၼ်ၸိူင်ႉၼၼ်ၼင်ႇၵဝ်ႇဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းတွပ်ႇၵႄႈပၼ်ႁႃႁဝ်းၵေႃႈ ႁၢၼ်ႉၸႂ်ၵႂႃႇႁဝ်းၵေႃႈ ၸင်ႇတေႁပ်ႉဢဝ်မၼ်းမႃးၼႂ်းႁေႃလႄႈ မႃးပဵၼ်ၵူၼ်းတႅပ်းတတ်း ဢဝ်မႃးၸွႆႈၵၢၼ်ၶုၼ်ၼၼ်ႉၼႃႇ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈလႆႈၼင်ႈၵႂႃႇ ႁၢၼ်ႉၸႂ်ၵႂႃႇ။ ၵမ်းၼႆႉ မီးဝၼ်းၼိုင်ႈ ၶဝ်သမ်ႉၵႂႃႇတီႈသူၼ်သိူဝ်းလႄႈ ၵႂၢမ်းထႆးၼႆႉ ႁွင်ႉဝႃႈ ၵိင်ႉၵႃႇ၊ တၢင်းႁဝ်းတႄႉ ႁွင်ႉဝႃႈ ဢၢင်ႇၶၢင်ၼႆယဝ်ႉ၊ ဢၼ်ႁူဝ်ၶဵဝ်ၶဵဝ်သွမ်ႇသွမ်ႇၼၼ်ႉ မၼ်းယူႇဝႆႉတီႈသဝ်လႅမ်ႈၼိုင်ႈလႄႈ ပေႃးဝႃႈႁၼ်ၶုၼ်ႁေႃၶမ်းမႃးယဝ်ႉၼႆၵေႃႈ မၼ်းၵေႃႈၼႅတ်ႈလူင်းမႃး ၼႅတ်ႈလူင်းမႃး မႃးတီႈပိုၼ်ႉဝႃႈ။ ၵမ်းၼႆႉ ၶုၼ်ႁေႃၶမ်းမၼ်းထၢမ်ဝႃႈ ဢၼ်ၼႆႉ ႁဵတ်းသင်ၼႆ မၼ်းပဵၼ်ၸိူင်ႉၼႆ ဢၢင်ႇၶၢင်ၼႆႉ ယွၼ်ႉပိူဝ်ႈသင်။ ဢေႃႈ ၵွပ်ႈပိူဝ်ႈဝႃႈ ၸဝ်ႈႁဝ်းပဵၼ်ၶုၼ်ၼႆႉ မၼ်းၶိုၼ်းမႃးၼွမ်း မႃးဝႆႈၸဝ်ႈႁဝ်းၼၼ်ႉၼႆႉ။ ပေႃးပဵၼ်ၸိူင်ႉၼၼ်ၵေႃႈ ၶုၼ်ႁေႃၶမ်းၵေႃႈ တႅပ်းတတ်း ငိုၼ်း တႃႇဢၼ်သိုဝ်ႉလႆႈ မဵတ်ႉၶဝ်ႈသၢၼ်ယူႇ လႄႈသင်ၼႆႉ တႃႇသိုဝ်ႉလႆႈမဵတ်ႉ ၶဝ်ႈပိူၵ်ႇၶဝ်ႈသၢၼ် ဢၼ်တႃႇႁဵတ်း တႃႇပၼ်မၼ်းၵိၼ်ၼၼ်ႉ ပွတ်းၼိူဝ်ႉလႄႈသင်ၸိူဝ်းၼၼ်ႉ ပၼ်သူးမၼ်းဝႃႈ ႁႂ်ႈလဵင်ႉမၼ်းၵူႈဝၼ်းဝၼ်းဝႃႈ ၶွင်ၵိၼ်ၼၼ်ႉ။ ၵမ်းၼႆႉ မီးဝၼ်းၼိုင်ႈသမ်ႉ မၼ်းသမ်ႉပဵၼ် ၵႂႃႇႁႃသိုဝ်ႉတီႈလႂ်ၵေႃႈဢမ်ႇမီးဝႃႈ ၼိူဝ်ႉၼၼ်ႉ။ ပေႃးၵႂႃႇႁႃသိုဝ်ႉဢမ်ႇမီးၼႆၵေႃႈ ၶဝ်ၵေႃႈသမ်ႉဢဝ်ငိုၼ်း မွၵ်ႈၶႅၵ်ႇၼိုင်ႈၼၼ်ႉၼႃႇ ဢဝ်ႁွႆႈပၼ်မၼ်းဝႃႈ။ ပေႃးဢဝ်ႁွႆႈပၼ်မၼ်းယဝ်ႉၼႆ ၵမ်းၼႆႉ ပေႃးၶုၼ်မိူင်းမႃးယဝ်ႉၼႆ မၼ်းလူင်းမႃးယဝ်ႉဝႃႈ ဢၢင်ႇၶၢင်ၼၼ်ႉ။ ပေႃးလႆႈႁွႆႈငိုၼ်းယဝ်ႉၵေႃႈ တူဝ်ၼင်ႇသတ်ႉတဝႃႇၼႆႉ ပေႃးလႆႈမီးငိုၼ်းယဝ်ႉၵေႃႈ ယင်းမီးမႃႇၼဝႃႈ။ ယွၼ်ႉပိူဝ်ႈသင်လႄႈ မၼ်းပဵၼ်ၼႆလႃႇ ဢၢင်ႇၶၢင်ၼႆႉ ၼႆဝႃႈ။ ဢေႃႈ ယွၼ်ႉပိူဝ်ႈဝႃႈ မၼ်းမီးငိုၼ်းၶႃႈ။ ၵွပ်ႈပိူဝ်ႈမၼ်းမီးငိုၼ်းၼႆႉ မၼ်းလူင်းမႃးယဝ်ႉဝႃႈ ၼႆဝႃႈ။ ၵမ်းၼႆႉ ၶုၼ်ႁေႃၶမ်းဝႃႈ ပေႃးပဵၼ်ၼၼ်တႄႉ ယႃႇပေလဵင်ႉမၼ်းယဝ်ႉဝႃႈ၊ ယႃႇပေပၼ်မၼ်းၵိၼ်ယဝ်ႉဝႃႈ ၼႆဝႃႈ။ တႅပ်းတတ်းမၼ်းၼႆႉ ငိုၼ်းၵေႃႈ ယႃႇပေပၼ်မၼ်းယဝ်ႉဝႃႈ၊ ယႃႇပေသိုဝ်ႉပၼ်မၼ်းၵိၼ်ယဝ်ႉဝႃႈ။ ပေႃးပဵၼ်ၸိူင်ႉၼႆၼႆႉ ၼႆဝႃႈ။ ၵမ်းၼႆႉ ၸၢႆးမႁူဝ်သထႃႉၼႆႉ ဢေႃႈ ၸဝ်ႈႁဝ်း ယႃႇပေႁဵတ်းၸိူင်ႉၼၼ်ၶႃႈလႄႈ၊ မဵဝ်းဝႃႈႁဝ်းပဵၼ်ၵူၼ်းတႄႉၵေႃႈ ႁဝ်းလူဝ်ႇႁၵ်ႉဝေႇၼေယျသတ်ႉတဝႃႇၼႆ သမ်ႉ ၶိုၼ်း ပၼ်မၼ်းၵိၼ်ၶိုၼ်းလႄႈ ႁႂ်ႈမၼ်းပဵၼ်ပၵတိလႄႈ ဢဝ်ငိုၼ်းဢွၵ်ႇတီႈၶေႃးမၼ်းၵေႃႈယဝ်ႉဢႃႈ။ ဢၼ်ၼႆႉၵေႃႈ ႁဝ်းဝႃႈတီႈတႄႉၼႆႉ လွင်ႈၸဝ်ႈမႁူဝ်သထႃးၼႆႉ မၼ်းမီးၼမ် ဢၼ်ၼႆႉႁဝ်းဝႃႈတီႈယေႃးယေႃးၵူၺ်း။ ၵႂၢမ်းထႆးပိူၼ်ႈၵႆႉဝႃႈ ၵိင်ႇၵႃႇလႆႈၶမ်း ဢၼ်ၼၼ်ႉဝႃႈ ၵိင်ႇၵႃႇလႆႈငိုၼ်း ဢၼ်ဝႃႈၼၼ်ႉၼႃႇ။ ၵေႃႈၼႆ ပဵၼ်ၼၢင်းၸုမ်းလူင်ၶွင်ၶုၼ်ႁေႃၶမ်းၼၼ်ႉ ၸွင်ႇဝႃႈပဵၼ်ၼၢင်းဢုထုမ်းၽွၼ်းဝႃႈ ၼၢင်းႁေႃၶမ်းၼၼ်ႉ မၼ်းသမ်ႉပဵၼ်လုၵ်ႈယိင်းၶွင်ပႃႇမူၵ်ႉၶ။ ၵေႃႈၼႆ ၶဝ်မိူဝ်းဢႅဝ်ႇဝၢၼ်ႈမိူင်း ဢႅဝ်ႇလဵပ်ႈဝၢၼ်ႈမိူင်း တင်းၶုၼ်ႁေႃၶမ်းမၼ်းၵႂႃႇ သမ်ႉၵႂႃႇႁၼ် ဢၼ်တီႈပဵၼ်ဝၢဝ်ႇၵဝ်ႇၽူဝ်ၵဝ်ႇမၼ်းၼၼ်ႉ တိုၵ်ႉထၢင်တၢင်းယူႇလႄႈ မၼ်းၵေႃႈၶူဝ်ဝႃႈ မၼ်းၶႂ်ႈၶူဝ်သႂ်ႇဝႃႈ။ ၵေႃႈၼႆ ၶုၼ်ႁေႃၶမ်းမၼ်းၸႂ်လမ်ဝႃႈ ႁဵတ်းသင်မၼ်းၼၢင်းမႃးၶူဝ်သႂ်ႇၼႆ မီးလွင်ႈသင်ၼႆဝႃႈ။ မၼ်းၸင်ႇတေဝႃႈ ဢေႃႈ ဢၼ်ၵေႃႉထၢင်တၢင်းၼႆႉ ဢွၼ်တၢင်းမၼ်းပဵၼ်ၽူဝ်ၶႃႈၼၼ်ႉ ၵွပ်ႈပိူဝ်ႈပေႃႈၶႃႈ ယူႇမႃးမၼ်းမီးၼမ်ႉၵတ်ႉလႄႈ မၼ်းၸင်ႇတေဢၢပ်ႈၶႃႈပၼ်မၼ်းၼေႃႈ ၼႆဝႃႈ။ ၵေႃႈၼႆ ပေႃးမႃးထိုင်ၼႂ်းပႃႇၼႆႉ မၼ်းသမ်ႉ ၵူဝ်လႆႈတူၺ်းၶႃႈၼႆလႄႈ သမ်ႉဢဝ်ႁႂ်ႈၶႃႈၶိုၼ်ႈၼိူဝ်တူၼ်ႈမႆႉလႄႈ ၶႃႈဢမ်ႇၸၢင်ႈလူင်းၶိုၼ်းၼႆ မၼ်းသမ်ႉပၢႆႈၶႃႈ။ ယွၼ်ႉပိူဝ်ႈၼၼ်လႄႈ ၶုၼ်ႁေႃၶမ်းႁဝ်းမႃးႁၼ်သႂ်ႇလႄႈ ၸင်ႇတေဢဝ်ၶႃႈမႃးႁဵတ်းၼၢင်းၸုမ်းလူင်ၼႆႉၼႃႇ မၼ်းဢမ်ႇယုမ်ႇဝႃႈ။ မဵဝ်းၼၢင်းႁၢင်ႈလီပေႃးတၢၼ်ႇၼႆႉၼႆ ၽူဝ်တေပႅတ်ႈၼႆ ဢမ်ႇၸႂ်ႈမဵဝ်းမၼ်းၼႆဝႃႈ ဢမ်ႇၸႂ်ႈပိူင်မၼ်းၼႆဝႃႈ။ ၵေႃႈၼႆ မႁူဝ်သထႃးၸင်ႇတေဝႃႈ မဵဝ်းၵႃႇရၵိၼီႇ ဢၼ်ဝႃႈၼႆႉ မၼ်းဢၢပ်ႈၸွမ်းမင်ႇၵလႃႇဝႃႈ။ ၼၢင်းဢုထုမ်းၽွၼ်းၼႆႉ မၼ်းပဵၼ်ၵူၼ်းမီးမင်ႇၵလႃႇဝႃႈ ၵူၼ်းမီးၵၢမ်ႇလီဝႃႈ။ မဵဝ်းဢၼ်ၵူၼ်းထၢင်တၢင်းၼၼ်ႉ မၼ်းပဵၼ်ၵႃႇရၵိၼီႇဝႃႈ။ ယွၼ်ႉပိူဝ်ႈၼၼ်လႄႈ ၵႃႇရၵိၼီႇ ဢၼ်ဝႃႈၼႆႉ မၼ်းဢၢပ်ႈလႆႈမင်ႇၵလႃႇလႆႈ။ ဢၼ်ၼႆႉၵေႃႈ ၶုၼ်ႁေႃၶမ်းႁၢၼ်ႉၸႂ်ၵႂႃႇ။ ၵမ်းၼႆႉ မၼ်းတၢင်ႇၵၼ်ၽႃႉလႄႈလိၼ် ဢၼ်မၼ်းဝႃႈၼၼ်ႉ။ ၵမ်းၼႆႉ ၵဝ်မႃးၼႆႉၼႆႉ ၶုၼ်ႁေႃၶမ်း ၸင်ႇတေထၢမ်ဝႃႈ ငိုၼ်းၶမ်းလႄႈပိင်ႇၺႃႇၼႆႉ ဢၼ်လႂ်မီးၵႃႈမီးၶၼ်ဝႃႈ။ ၵမ်းၼႆႉ ထၢမ်ၼႂ်းၵၢင်ၵႄႈ ပၢင်ၵုမ်မၼ်းၼႃႇ။ ၵမ်းၼႆႉ ၽွင်းမိူင်းလူင်ၶဝ် သေႇၼၵ ပုပုသ ၵႃႇမိၼ်ႇ ထေႇဝိၼ်ႇၼႆႉ ၶဝ်ဝႃႈ ငိုၼ်းၶမ်း မီးၵႃႈမီးၶၼ်ဝႃႈ။ ပေႃးမီးငိုၼ်းၶမ်းၼႆ ႁဵတ်းသင်ၵေႃႈလႆႈသဵင်ႈသဵင်ႈလူးၼႆဝႃႈ။ ပေႃးဢမ်ႇမီးငိုၼ်းၶမ်းၼႆၼႆႉ ႁဵတ်းသင်ၵေႃႈဢမ်ႇလႆႈလူး။ ပိင်ႇၺႃႇတႄႉ မၼ်းဢမ်ႇၶိုတ်းငိုၼ်းၶမ်းၼႃႇၼႆဝႃႈ။ ပေႃးႁဝ်းမီးငိုၼ်းမီးၶမ်းၼႆ ႁဝ်းၵေႃႈၸၢင်ႈၵူၼ်းမီးပိင်ႇၺႃႇမႃးႁဵတ်း လုၵ်ႈၼွင်ႉတပႄး ႁဵတ်းသင်ႁဝ်းၵေႃႈလႆႈလူးၼႆဝႃႈ။ ၵမ်းၼႆႉ မႁူဝ်သထႃးၸင်ႇတေထဵင်ဝႃႈ မၼ်းဢမ်ႇၸႂ်ႈဝႃႈ။ ၵူၼ်းႁဝ်းတႄႉ ပိင်ႇၺႃႇ ဢၼ်မျၢတ်ႈလိူဝ်ငိုၼ်းၶမ်းဝႃႈ။ မီးငိုၼ်းၶမ်းႁူဝ်သေတႃႉၼႆ ပေႃးဢမ်ႇမေႃႁဵတ်းမေႃသၢင်ႈမေႃပွင် မၼ်းသဵင်ႈဝႆႉၼင်ႇၵဝ်ႇဝႃႈ။ ဢီႈသင်ၵေႃႈ မၼ်းယွၼ်ႉမီးပိင်ႇၺႃႇသဵင်ႈသဵင်ႈဢႃႈ။ လႄႈ ယွၼ်ႉပိူဝ်ႈၼၼ်လႄႈ ၶုၼ်ႁေႃၶမ်းၵေႃႈ ႁၢၼ်ႉၸႂ်ၵႂႃႇ တီႈလွင်ႈတၢင်းတွပ်ႇၵႄႈ မႁူဝ်သထႃးၼၼ်ႉ။ ၵမ်းၼႆႉ ဝၼ်းၼိုင်ႈမႃးၼႆႉ ဢႃႇယုဢသၢၵ်ႈမၼ်းၵေႃႈ တဵမ်မႃး 16 ယဝ်ႉၼႃႇ။ ပေႃးတဵမ်မႃး 16 ယဝ်ႉၼႆႉ ၼၢင်းဢုထုမ်ၽွၼ်း ၵေႃႈဝႆႉၸႂ် မိူၼ်ၼင်ႇ မႁူဝ်သထႃးၼႆႉ ပဵၼ်ၼွင်ႉၸၢႆးမၼ်းၵေႃႉၼိုင်ႈ။ ၶုၼ်ႁေႃၶမ်းၵေႃႈ မိူၼ်ၸိူင်ႉၼၼ်ၼင်ႇၵဝ်ႇ။ ဝႆႉၸႂ်မိူၼ်ၼင်ႇ ပဵၼ်ၼွင်ႉၸၢႆးမၼ်းၵေႃႉၼိုင်ႈၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ မၼ်းတေႁႃၵူပ်ႉၵူႈပၼ်ဝႃႈ မိူဝ်ႈၵေႃႈ ဢႃႇယုဢသၢၵ်ႈယႂ်ႇမႃးယဝ်ႉဝႃႈ မိူဝ်ႈထုၵ်ႇတေမီးၵူႈမီးၵေႃႉၼႆဝႃႈ။ ၽွင်ႉမၼ်းမႃးၼႆႉ မၼ်းလၢတ်ႈမၼ်းဝႃႈ ပေႃးပဵၼ်ၼၼ်တႄႉ ၶႃႈတေႁႃႁင်းၵူၺ်းၵူၺ်းၼႆဝႃႈ။ ၸဝ်ႈႁဝ်းၶဝ် ဢမ်ႇလူဝ်ႇႁႃပၼ်ၼႆဝႃႈ။ ပေႃးပဵၼ်ၼၼ်ၼႆၵေႃႈ မၼ်းၸင်ႇတေမိူဝ်း ၼႂ်းမိူင်းမိထိလႃႇ တီႈတၢင်းႁွင်ႇၼၼ်ႉ ၸင်ႇတေၵႂႃႇတီႈဢၼ်ၵူၼ်းႁဵတ်းၼႃးဝႃႈ။ ၵူၼ်းႁဵတ်းၼႃးၼႆႉ သမ်ႉမီးလုၵ်ႈယိင်း ဢႃးမွၼ်းၵုမႃရီႇဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈၶေႃၵႂႃႇယွၼ်းတီႈပေႃႈၸဝ်ႈၼႃးယဝ်ႉၵေႃႈ ဢဝ်မႃးႁဵတ်းမေး မၼ်းၵေႃႈၸူၼ်မႃး မၼ်းၵိုင်ႉၵၢင်ႉဢဝ်ၶဝ်ႈႁေႃတိူဝ်ႉဝႃႈ ဢဝ်ၵႂႃႇၽၢၵ်ႇဝႆႉတီႈၵူၼ်းပႂ်ႉၽၵ်းတူဝႃႈ။ မၼ်းၵေႃႈႁဵတ်းၶိင်ႇၵႂႃႇယူႇတီႈၼိုင်ႈၵေႃႈ ဢဝ်ၼၢင်းဢုထုမ် ဢဝ်ၼၢင်းမေးမၼ်း ဢၼ်တေလႆႈမႃး ဢႃးမွၼ်းၵုမႃရီႇၼၼ်ႉ မၼ်းၸင်ႇတေႁွင်ႉဢဝ်ၵူၼ်းၸၢႆးၼႆႉ ၵႂႃႇလွၵ်ႇယဵၼ်ယွၵ်ႇသင်မၼ်းၼႆႉ ပဵၼ်ၵူၼ်း ပိူၼ်ႈႁွင်ႉဝႃႈ ၸဝ်ႈၶူႉ ပဵၼ်ၵူၼ်း ဝႃႈၵမ်းလေႃႈၵမ်းလႅၼ် ပဵၼ်ၵူၼ်းမေႃယွၵ်ႇမေႃလႅၼ် မေႃဢုပ်ႇမေႃသင်သၢဝ်ၼၼ်ႉၵႃႈ မၼ်းၵႂႃႇဝႃႈၸိူဝ်ႉႁဵတ်းၸိူဝ်ႉၵေႃႈ မၼ်းတိုၼ်းၵႂႃႇမီးၸႂ်ၸပ်းဝႃႈ။ ၵမ်းၼႆႉၼႆႉ မၼ်းၸင်ႇတေႁွင်ႉဢဝ်ၵူၼ်း ၼႂ်းႁေႃလႄႈ ဢဝ်ၵႂႃႇယၢပ်ႇမၼ်းမႃးဝႃႈ မိူၼ်ၼင်ႇၵႂႃႇတိုဝ်ႉၸၼ်မၼ်းမႃးၼၼ်ႉၵႃႈ ၵႂႃႇမတ်ႉမၼ်းမႃးၼၼ်ႉၼႃႇ။ ပေႃးမတ်ႉမၼ်းမႃးယဝ်ႉၼႆၵေႃႈ ၵွပ်ႈပိူဝ်ႈ ၸၢႆးမႁူဝ်သထႃႇၼၼ်ႉ ပေႃးမၼ်းႁၢင်ႈၶိူင်ႈယဝ်ႉၼႆ မၼ်းၵေႃႈဢမ်ႇႁူႉၸၵ်းပႅတ်ႈယဝ်ႉၼၼ်ႉ မေးမၼ်းၼႃႇ။ ပေႃးမၼ်းႁၢင်ႈၶိူင်ႈယဝ်ႉၵေႃႈ ႁွင်ႉမၼ်းမႃးလႄႈ မိူၼ်ၼင်ႇဢၢပ်ႈ မိူၼ်ၼင်ႇတီႈၵၼ်ႉၸၼ်မၼ်းၼၼ်ႉၼႃႇ။ ၵမ်းၼႆႉ ၼၢင်းမၼ်းၸင်ႇတေႁႆႈဝႃႈ ဢေႃႈ မၼ်းၸင်ႇတေၶူဝ်ဝႃႈ၊ ပေႃးၶူဝ်သမ်ႉႁႆႈဝႃႈၼႆ၊ ၶူဝ်သမ်ႉႁႆႈဝႃႈ။ မၼ်းၸင်ႇတေထၢမ်ဝႃႈ ႁဵတ်းသင်ၼႆ မႂ်းၶူဝ်လႃႇ၊ ႁဵတ်းသင်မႂ်းသမ်ႉႁႆႈလႃႇ ၼႆဝႃႈ။ ဢၼ်ၵဝ်ၼၢင်းၶူဝ်ၼႆႉ ၵွပ်ႈပိူဝ်ႈဝႃႈ ၵၢမ်ႇၵဝ်ၼႆႉ ပေႉလီၼေႃႈ ၼႆႉ တေလႆႈမႃးယူႇတီႈႁေႃ တေလႆႈမႃးယူႇတီႈမိူင်း ယွၼ်ႉပိူဝ်ႈၼၼ်ၼႆ ၵဝ်ၶူဝ် ၼႆဝႃႈ။ ဢၼ်ၵဝ်ႁႆႈၼၼ်ႉၼႆႉ ဢၼ်မႂ်းဢဝ်မႃးၼႆႉ ၵဝ်ပေႃးမီးၽူဝ်ယဝ်ႉၼႃႇ။ ၽူဝ်ၶဝ်ၼႆႉ ပဵၼ်ၵေႃႉၼႆႉၵေႃႉၼႆႉ မႂ်းသမ်ႉတေလႆႈၽိတ်းသိၼ်ၼၼ်ႉၼႆ ၵွပ်ႈပိူဝ်ႈမႂ်းဢဝ်ၵူၼ်းမီးၸဝ်ႈမႃးလႄႈ။ ပေႃးႁူႉၸိူင်ႉၼၼ်ၼႆၵေႃႈ ဢေႃႈ သိၼ်ၼၢင်းၼႆႉ မၼ်းၸိုၼ်ႈပွတ်ႇၶၢဝ်သႂ်ယူႇ၊ မၼ်းဢမ်ႇၽိတ်းဢမ်ႇပိူင်ႈသင်၊ မၼ်းဢမ်ႇၽိတ်းသိၼ်ၽိတ်းထမ်းသင်၊ ၸႂ်မၼ်းသိုဝ်ႈယူဝ်းယူႇ။ လႄႈ ပေႃးပဵၼ်ၸိူင်ႉၼၼ်ယဝ်ႉ ထိုင်ၵၢင်ၼႂ်ၸဝ်ႉမႃးၼႆၵေႃႈ မၼ်းၵေႃႈယွၼ်းၶႂၢင်ႉ ၶုၼ်ႁေႃၶမ်းၶဝ်ၼႆႉ ႁဵတ်းဢဝ်ၵူၼ်းဝၢၼ်ႈၵူၼ်း ဢဝ်ႁဵတ်းဢဝ်ႁေႃ ႁၢင်ႈၶိူင်ႈႁၢင်ႈသင်ၼႆလႄႈ ဢဝ်မႃးႁပ်ႉတွၼ်ႈမၼ်းၼႆလႄႈ ဢဝ်မႃးယူႇၸွမ်းမၼ်း ၼႂ်းဝၢၼ်ႈၼႂ်းမိူင်းပႅတ်ႈ။ ႁဝ်းဝႃႈ လွင်ႈၸဝ်ႈမႁူဝ်သထႃႇၼႆႉ ပေႃးတေ ၼၼ်ႉၼႆႉ ႁဝ်းဝႃႈ ဢဝ်ပွတ်းပွတ်းမၼ်းၼၼ်ႉၼႃႇ ၶိုဝ်းႁဝ်းပေႃးလႆႈႁူႉပိုၼ်း ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း။ ၵမ်းၼႆႉ ၵွပ်ႈပိူဝ်ႈသင်ၼႆၼႆႉ သေႇၼၵၼႆႉ ပုပ်ႉပုသၵႃႇမိၼ်ႇတေႇဝိၼ်ႇၼႆႉ ၶဝ်သႂ်ႇဢပျၢတ်ႈတၢင်းၽိတ်းပၼ် ၸဝ်ႈမႁူဝ်သထႃႇတိၵ်းတိၵ်းဝႃႈ ဝႃႈမၼ်းလဵင်ႉမေႃၽိုၼ်ႉၼေႃႈ မၼ်းတေၽိုၼ်ႉၸဝ်ႈႁဝ်း ဝၼ်းၼႃႈမႃးၼႆႉ မၼ်းၸၢင်ႈႁဵတ်းႁၢႆႉလႄႈ မၼ်းတေၽိုၼ်ႉၸဝ်ႈႁဝ်း မၼ်းတေပဵၼ်ၶုၼ်ၼႆႉ ၵွပ်ႈပိူဝ်ႈပိင်ႇၺႃႇမၼ်းႁူႉၼႃႇလူး မႁူဝ်သထႃႇၼၼ်ႉ။ ၵေႃႈၼႆ ပေႃးမၼ်းတူၺ်းသၢႆငၢႆမၼ်း မၼ်းဢမ်ႇသၢင်ႇထုၵ်ႇယဝ်ႉၼႆၵေႃႈ မၼ်းၵေႃႈၼႅတ်ႈပၢႆႈၵႂႃႇယူႇတီႈမိူင်း တီႈဢၼ်ပိူၼ်ႈႁဵတ်းၸဝ်ႈမေႃႈၼၼ်ႉ မၼ်းၵေႃႈၵႂႃႇႁဵတ်းမေႃႈႁဵတ်းသင်ၼၼ်ႉလႄႈ။ ၵမ်းၼႆႉ မီးဝၼ်းၼိုင်ႈမႃး ၶုၼ်ၽီတီႈဢၼ်ယူႇၼႂ်းႁေႃမၼ်းၼၼ်ႉၼႃႇ ၼင်ႇႁိုဝ်လႄႈ ၵမ်းၼႆႉ မၼ်းၸင်ႇတေထၢမ်ပၼ်ႁႃ ၶုၼ်ႁေႃၶမ်းဝႃႈ ပေႃႉပေႃႉတီတီ ပေႃႉပေႃႉထုပ်ႉထုပ်ႉၵေႃႈ ယင်းလီႁၵ်ႉယူႇၼႆဝႃႈ။ ပၼ်ႁႃမၼ်းထၢမ်ၼႃႇ တီႈတႄႉမၼ်းမီးၼမ်ၼႃႇ ႁဝ်းဢဝ်ပၼ်ႁႃဢၼ်ပွတ်းပွတ်းမႃးထၢမ် မီးၽႂ်တွပ်ႇလႆႈဝႃႈ။ ၵေႃႈၼႆ ႁွင်ႉသေႇၼၵ ပုပ်ႉပုသၵႃႇမိၼ်ႇတေႇဝိၼ်ႇၵေႃႈ ဢမ်ႇတွပ်ႇလႆႈဝႃႈ။ ၵေႃႈၼႆ ၶုၼ်ၽီၸင်ႇတေဝႃႈ ပေႃးသူဢမ်ႇတွပ်ႇလႆႈၼႆ ဝၢၼ်ႈမိူင်းသူၼႆႉ တေၸိပ်းႁၢႆဢႃႈ၊ ဝၢၼ်ႈမိူင်းသူၼႆႉ တေသုၵ်ႉသၵ်ႉဢႃႈ ၼႆဝႃႈ။ ပေႃးၶႂ်ႈႁႂ်ႈယူႇလီၼၼ်ႉၵႂႃႇၼႆ ပေႃးႁႂ်ႈလႆႈယူႇၵတ်းယဵၼ်ၵႂႃႇၼၼ်ႉ ၵႂႃႇႁွင်ႉၸၢႆးမႁူဝ်သထႃႇမႃးလႄႈ ႁႂ်ႈမႃးတွပ်ႇလႄႈ မီးမၼ်းယႃႇတေတွပ်ႇလႆႈၼႆ။ ပေႃးပဵၼ်ၼၼ်ၼႆၵေႃႈ ၸင်ႇတေသူင်ႇၵူၼ်းၵႂႃႇႁွင်ႉၸၢႆးမႁူဝ်သထႃႇ မၼ်းၵေႃႈယင်းတိုၵ်ႉႁဵတ်းမေႃႈၼႃႇ။ ၵေႃႈၼႆ မၼ်းၵေႃႈၼႅတ်ႈမႃးၼႆ ၶူဝ်းမၼ်းၵေႃႈယင်းဢမ်ႇတၼ်းပဵၼ်ၼႆ ၼႂ်းတူဝ်မၼ်းၼႆႉ ပဵၼ်လိၼ်ပဵၼ်ၵူမ်ႇသဵင်ႈသဵင်ႈ။ ၶုၼ်ႁေႃၶမ်းၸင်ႇတေႁူႉဝႃႈ ဢေႃႈ ဢၼ်ဝႃႈမၼ်းတေၽိုၼ်ႉၵဝ်ၼႆႉ မၼ်းဢမ်ႇၸႂ်ႈလူးၼႆ ၼႆဝႃႈ။ ၵွပ်ႈပိူဝ်ႈၵဝ်ႁူဝဝ်လႄႈ ထွမ်ႇၽွင်းမိူင်းၶဝ်လႄႈ မၼ်းၸင်ႇတေႁၢၼ်ႉၸႂ်ၵဝ်ဢၼ်ၼၼ်ႉ။ ဢၼ်ၼႆႉၵေႃႈ တွၼ်ႈၼိုင်ႈ။ ၵေႃႈၼႆ ဝၢႆးသေၼၼ်ႉမႃး ၵပ်းၵၢႆႇလႄႈလွင်ႈ ၶိုင်ပွင်ၵၢၼ် ၼႂ်းႁၢင်ႈၼႂ်းႁေႃၶဝ်ၼၼ်ႉ ၶုၼ်ႁေႃၶမ်း ယမတၢတ်ႈၼၼ်ႉ ၼႂ်းႁၢင်ႈၼႂ်းႁေႃၶဝ်ၼၼ်ႉ ဢၢပ်ႈပၼ်ၸၢႆးမႁူဝ်သထႃႇၼၼ်ႉ ၶိုင်ပွင်ၵၢၼ်သဵင်ႈသဵင်ႈဝႃႈ။ ၵေႃႈၼႆ ၼင်ႇႁိုဝ်လႄႈ မၼ်းပေႃးတေ ၶိုၼ်ႈယႂ်ႇမႂ်ႇသုင်ၵႂႃႇ ၼႂ်းဝၢၼ်ႈၼႂ်းမိူင်းၶဝ်ၼၼ်ႉ မၼ်းၵေႃႈပဵၼ်ၵူၼ်းတႅပ်းတတ်း လၢႆၸိူဝ်ႉလၢႆလွင်ႈ။ မၢင်ပွၵ်ႈၵေႃႈ ဢဝ်တြႃးမႃးႁေႃးပၼ် လွင်ႈတြႃးၶုၼ်လီၼၼ်ႉ ဢဝ်မႃးႁေႃး မႃးဝွၵ်ႇပၼ်ၶုၼ်မိူင်း ၼင်ႇႁိုဝ်လႄႈ ၶုၼ်မိူင်းတေယူႇၸွမ်းၼႂ်းတြႃးလီၼၼ်ႉ။ ၵေႃႈၼႆ မၼ်းသမ်ႉပၼ်ၺၢၼ်ႇဝႃႈ မိူင်းတင်းသဵင်ႈၼႆႉ မီးယူႇ 101 မိူင်းဝႃႈ။ ၼင်ႇႁိုဝ်လႄႈ ဝၼ်းၼႃႈထႃႈပၢႆမႃးၼၼ်ႉၼႆႉ ဢမ်ႇၸၢင်ႈဝႃႈၼႆဝႃႈ။ ၵူဝ်ပိူၼ်ႈ ၵူဝ်ၸၢင်ႈပဵၼ်ယၢၼ်ႇသူႇၵၼ်ၼေႃႈၼႆ မၼ်းၸင်ႇတေႁဵတ်းမိူၼ်ၼင်ႇ မွၵ်ႇႁူဝ်ၶမ်းၼႆႉ ယဝ်ႉၵေႃႈ လႅဝ်းၼႆႉ ယဝ်ႉၵေႃႈ ၶႅပ်းတိၼ်ၼႆႉ ပိူဝ်ႈၵႃႈသႂ်ႇၸိုဝ်ႈၶုၼ်ႁေႃၶမ်းၼႆႉဝႆႉဝႃႈ၊ ၶုၼ်ႁေႃၶမ်းမိူင်းမၼ်းသႂ်ႇဝႆႉ။ ပေႃးပဵၼ်ၼၼ်ၼႆၵေႃႈ ဢဝ်ၸႅၵ်ႇၵႂႃႇတင်း 101 မိူင်းဝႃႈ။ ၸႅၵ်ႇၵႂႃႇပႆ 101 မိူင်း ယဝ်ႉၵေႃႈ ဢဝ်ၵူၼ်းၵတ်ႉၶႅၼ်ႇၼႆလႄႈ သူင်ႇၵႂႃႇ ၸွမ်းၵူႈမိူင်းမိူင်း။ ဢမ်ႇၸၢင်ႈဝႃႈၼႆႉ ၼႂ်းဝၢၼ်ႈမိူင်းမိူင်းၼိုင်ႈမႃး မၢင်ပွၵ်ႈ ပေႃးၶဝ်ၶႂ်ႈလုၵ်ႉၽိုၼ်ႉမႃးၼႆႉ တေလႆႈႁူႉၶၢဝ်ႇၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ဝၢၼ်ႈမိူင်းၵေႃႈ ၶိုၼ်ႈယႂ်ႇမႂ်ႇသုင်မႃး။ ဢၼ်ၼႆႉ ၵေႃႈၼႆ 13 မႃးၼႆႉ မီးမိူင်းမိူင်းၼိုင်ႈ ဢၼ် 101 မိူင်းၼၼ်ႉ ႁွင်ႉဝႃႈ ၶုၼ်ႁေႃၶမ်းၸူႇရမၼီႇ။ ၵမ်းၼႆႉ သမ်ႉမီးပုင်ႇၼၢင်း ရေႇဝတၼၼ်ႉ မၼ်းဝႃႈ ႁဝ်းလူဝ်ႇဢုပ်ႉမူတ်းမူတ်းသဵင်ႈသဵင်ႈ ၼႂ်းမိူင်းတင်းသဵင်ႈၼႆႉ ၸဝ်ႈႁဝ်းၼႆႉ လူဝ်ႇပဵၼ်ၶုၼ်ၵေႃႉလဵဝ်ဝႆႉ လူဝ်ႇမီးလၢႆၶုၼ်ၼႆဝႃႈ။ ယွၼ်ႉပိူဝ်ႈၼၼ်ၼႆႉ မၼ်းသႂ်ႇသူပ်းသႂ်ႇၵမ်းဢဝ်ၵေႃႈ မၼ်းၵေႃႈတိုၵ်းတေႃးၼႂ်းပၢၵ်ႇမိူင်းၼႆႉ ယူႇၼႂ်းတႂ်ႈဢႃႇၼႃႇမၼ်းသဵင်ႈသဵင်ႈဝႃႈ။ ယူႇၼႂ်းတႂ်ႈဢႃႇၼႃႇမၼ်းသဵင်ႈသဵင်ႈ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်မႃးၼႆတႄႉၵေႃႈ ၼႂ်းၶဝ် 101 မိူင်းၼႆႉ တေမႃးတိုၵ်း တေမႃးတိုၵ်းမိူင်းတီႈၸဝ်ႈမႁေႃးသထၶဝ်ယူႇၼႆႉ။ ပေႃးပဵၼ်ၼၼ်မႃးၼႆၵေႃႈ ၸဝ်ႈမႁေႃးသထၼၼ်ႉ မၼ်းၸင်ႇတေၶိုင်ပွင်ၵၢၼ်ၸိူင်ႉႁိုဝ် ဢဝ်သႂ်ႈသိုၵ်း ဢဝ်သင် ဢဝ်ၽွင်းၶဵဝ်ၸိူဝ်းၼၼ်ႉ ဢဝ်ထေႃးရၼ်းယေးၸိူဝ်းၼၼ်ႉ ၶဝ်ၵႂႃႇသိုပ်ႇတူၺ်း ၶဝ်ယူႇၸိူင်ႉႁိုဝ် ၶဝ်သဝ်းၸိူင်ႉႁိုဝ်။ ၼႂ်းဝၢၼ်ႈၼႂ်းမိူင်းၼၼ်ႉၼႆၵေႃႈ ပုၵ်ႇၶဝ်ႈပုၵ်ႇသင်ဝႆႉ တီႈၼႃႈၽတူၶဝ်ၼၼ်ႉ။ လိူဝ်သေၼၼ်ႉၼႆၵေႃႈ ႁွင်ႉၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႃႇ မႃးၵိၼ်ပျေႃႇပျေႃႇ မူၼ်ႈမူၼ်ႈသိူဝ်းသိူဝ်း မိူၼ်ၼင်ႇဢမ်ႇတုမ်ႉတိူဝ်ႉသင် တီႈတႄႉ ပိူၼ်ႈပေႃးမႃးဝႅတ်ႈၶဝ်ဝႆႉမူတ်းဢႃႈ။ ဢၼ်ပိူၼ်ႈတေဢဝ်ဝၢၼ်ႈဢဝ်မိူင်းၶဝ်ၼၼ်ႉ ၶုၼ်ႁေႃၶမ်း 101 မိူင်းၼၼ်ႉ ၸူၼ်းၵၼ်မႃးသဵင်ႈသဵင်ႈဢႃႈ တႃႇတေမႃးတိုၵ်းတေႃးၶဝ်ၼၼ်ႉ မၼ်းၵေႃႈႁဵတ်းမိူၼ်ၼင်ႇ မႆႈဢမ်ႇႁွၼ်ႉသင်ၼၼ်ႉၼႃႇ။ ယဝ်ႉၵေႃႈ ႁႂ်ႈႁၢင်ႈႁႅၼ်းဝႆႉ သၢႆးၶူဝ်ႈၾႆးဝႆႉလႄႈသင် တူမ်ႈၼမ်ႉမၼ်းဝႆႉလႄႈသင် ၸိူဝ်းၼႆႉ တႃႇတေႁၢင်ႈႁႅၼ်းတိုၵ်းတေႃးၶဝ်ၼၼ်ႉ။ ပေႃးပဵၼ်ၸိူင်ႉၼၼ်မႃးၼႆ တၢင်းၼွၵ်ႈၶဝ်တူၺ်းၼႆႉ ဢူဝ်း ဝၢၼ်ႈမိူင်းၶဝ်ၼႆႉ ယင်းပျေႃႇပျေႃႇမူၼ်ႈမူၼ်ႈယူႇၼႆႉ ၶဝ်ႁူႉဝႃႈ ၶဝ်တေမႃးတိုၵ်းၶဝ်ၼႆႉ ၶဝ်ယင်းဢမ်ႇၵူဝ်သေဢိတ်းလူးၼႆဝႃႈ။ ပေႃးပဵၼ်ၼၼ် ၶဝ်ၵေႃႈသူင်ႇၽွင်းၶဵဝ်ၶဝ်ၵႂႃႇ ဢၼ်တီႈၶဝ်သူင်ႇၵူၼ်းၵတ်ႉၶႅၼ်ႇၶဝ်ၵႂႃႇ ၵူႈမိူင်းမိူင်းၼၼ်ႉ ၵေႃႈပဵၼ်ၸႂ်ၶဝ်ၼႃႇ။ ပေႃးပဵၼ်ၸိူင်ႉၼၼ် ႁဵတ်းၵႂႃႇမႃးယဝ်ႉၼႆၵေႃႈ ၶဝ်ၵေႃႈတိုၵ်းဢမ်ႇပေႉလႆႈဝႃႈၼႆ။ တေႃႇထိုင်ၼႂ်းပၢၵ်ႇမိူင်းပၢႆၼႆႉ ပေႃးတႅၵ်ႇၵႂႃႇဝႃႈ ၶဝ်ပေႃးလႅၼ်ႈပၢႆႈၵႂႃႇသဵင်ႈသဵင်ႈ။ ဢၼ်ၼႆႉမၼ်းၵေႃႈပဵၼ်လွင်ႈတၢင်းၶိုင်ပွင်ၵၢၼ်ၸဝ်ႈမႁေႃးသထ။ ဢၼ်ၼႆႉႁဝ်းဝႃႈ လွင်ႈပိင်ႇၺႃႇပႃႇရမီႇၶွင်ၸဝ်ႈမႁေႃးသထၼၼ်ႉ။ ၵမ်းၼႆႉ ဝၢႆးသေၼၼ်ႉမႃးၼႆၵေႃႈ မၼ်းၵေႃႈၸင်ႇတေ ပေႃးဝႃႈ လိုပ်ႈပေႉလႆႈယဝ်ႉၼႆၵေႃႈ မၼ်းၵေႃႈ ဝၢၼ်ႈမိူင်းၶဝ်ၼႆႉ ၵႅၼ်ႇၶႅင်လီယဝ်ႉလူး။ ဝၢႆးသေၼၼ်ႉမႃးၼႆၵေႃႈ ၶုၼ်မိူင်းၸုရမၼီၼၼ်ႉၼႆၵေႃႈ သမ်ႉၶိုၼ်းဢဝ်လုၵ်ႈယိင်းမၼ်း ဢၢပ်ႈပၼ် ပဵၼ်မိူင်းပီႈမိူင်းၼွင်ႉၵႂႃႇ။ ပေႃးပဵၼ်မိူင်းပီႈမိူင်းၼွင်ႉၵႂႃႇ ဢဝ်လုၵ်ႈယိင်းမၼ်း ဢၢပ်ႈပၼ်ၼႆ ဝၢႆးသေ ၶုၼ်ႁေႃၶမ်းၼၼ်ႉ ၼွၼ်းၽေးၵႂႃႇယဝ်ႉၼႆၵေႃႈ မၼ်းၵေႃႈယုၵ်ႉယွင်ႈ ၵေႃႉဢၼ်ပဵၼ်လုၵ်ႈၼၼ်ႉ ၶိုၼ်ႈတႅၼ်းဝၢၼ်ႈမိူင်းယဝ်ႉၼႆၵေႃႈ မၼ်းၵေႃႈယူႇၸွမ်း ၶုၼ်ႁေႃၶမ်းၸုရမၼီ။ ၵွပ်ႈပိူဝ်ႈဝႃႈ ၶုၼ်ႁေႃၶမ်းၸုရမၼီၼႆႉ ႁၼ်ၼမ်ႉၵတ်ႉမၼ်းၼႆလႄႈ ႁွင်ႉၵႂႃႇ ဢဝ်ပႃးလုၵ်ႈပႃးမေးလႄႈ ႁဵတ်းပၼ် တဵမ်တဵမ်ထူၼ်ႈထူၼ်ႈ လွင်ႈယူႇလွင်ႈသဝ်း လွင်ႈတေႁဵတ်းၸိူင်ႉႁိုဝ် လွင်ႈတႃႇတေၶိုင်ပွင်ၵၢၼ်ဝၢၼ်ႈမိူင်းၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉ။ ဢၼ်ၼႆႉၵေႃႈ ပဵၼ်လွင်ႈပိုၼ်း ၸဝ်ႈမႁေႃးသထ တီႈတႄႉမၼ်းၼမ် ၼႆႉႁဝ်းဢဝ်ပွတ်းပွတ်းလႄႈ မႃးတေႃႉၶႆႈ လွင်ႈပိင်ႇၺႃႇတၢင်းႁူႉ။ မိူဝ်ႈၼေႃႇလွင်းႁဝ်းပဵၼ်ပုတ်ႉထၶမ်းၽြႃး မိူဝ်ႈၼေႃႇလွင်းႁဝ်းယင်းတိုၵ်ႉသၢင်ႈပႃႇရမီႇယူႇၼၼ်ႉ မၼ်းဢမ်ႇၸႂ်ႈဝႃႈ မိူဝ်ႈပဵၼ်ပုတ်ႉထဝႆႉၼႆႉ ဢၼ်ၼႆႉ ၸၢတ်ႈဢၼ်ၸဝ်ႈမႁေႃးသထၼၼ်ႉၼႆၵေႃႈ ဢၼ်ၼႆႉၵေႃႈ ပဵၼ်တွၼ်ႈသွၼ်တီႈဝႃႈ ဢီႈသင်ၵေႃႈယဝ်ႉယႃၼႆဝႃႈ ငိုၼ်းၶမ်းၼမ်ၵႃႈႁိုဝ်ၵေႃႈ မၼ်းဢမ်ႇပေႉပိင်ႇၺႃႇလႆႈ ဢၼ်ဝႃႈၼၼ်ႉၼႃႇ။ ပိင်ႇၺႃႇၼႆႉ မျၢတ်ႈလိူဝ်သေငိုၼ်းၶမ်းၼႆႉ ၽႂ်ဝႃႈၸိူင်ႉၼႆၼင်ႇၵဝ်ႇ။ ၸွင်ႇဝႃႈ ဢၼ်ႁဝ်းမႃးႁဵတ်းၵၢၼ်ယူႇ ၽွင်းယၢမ်းလဵဝ်ၼႆႉ ၼႆႉၵေႃႈပဵၼ်ပိင်ႇၺႃႇ၊ တႃႇတေလႆႈတြႃးမႃးၼႆႉၵေႃႈပဵၼ်ပိင်ႇၺႃႇ။ ၵွပ်ႈပိူဝ်ႈဝႃႈ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉၵေႃႈ သမ်ႉပဵၼ်သင်ၼႃႇ၊ ပဵၼ်ပိင်ႇၺႃႇထိၵ။ ဢၼ်တြႃးၽြႃးပဵၼ်ၸဝ်ႈႁဝ်း လႆႈႁႃမႃးလႆႈၼၼ်ႉၼႆႉၵေႃႈ ပဵၼ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ဢၼ်ၼႆႉၵေႃႈ ပဵၼ်ပိင်ႇၺႃႇၼင်ႇၵဝ်ႇ။ ၸွင်ႇဝႃႈ ပိင်ႇၺႃႇၼႆႉ မျၢတ်ႈလိူဝ်ပိူၼ်ႈသဵင်ႈသဵင်ႈ။ ၽြႃးပဵၼ်ၸဝ်ႈႁဝ်းၵေႃႈ သမ်ႉပဵၼ်ပိင်ႇၺႃႇထိၵလူး။ ၼႆႉႁဝ်းၵေႃႈ ဢဝ်လွင်ႈၸဝ်ႈမႁေႃးသထ မႃးတေႃႉၶႆႈၼႄဝႃႈ လွင်ႈပိင်ႇၺႃႇတၢင်းႁူႉတၢင်းမေႃ ဢၼ်ဝႃႈၼၼ်ႉ မေႃသင်သေဢမ်ႇဝႃႈၼႆႉ မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ဢၼ်ဝႃႈၼၼ်ႉ။ ပေႃးမီးပိင်ႇၺႃႇတၢင်းႁူႉၼၼ်ႉ ငိုၼ်းၶမ်းတေႁႃၸိူင်ႉႁိုဝ်၊ လွင်ႈႁဵတ်းလွင်ႈပွင်လွင်ႈသၢင်ႈ တေႁဵတ်းၸိူင်ႉႁိုဝ်၊ လွင်ႈသိုပ်ႇလွင်ႈႁဵတ်းၵႂႃႇ ဝၼ်းတႃႇထႃႈပၢႆၼၼ်ႉ တေႁဵတ်းၸိူင်ႉႁိုဝ်ၼႆၵေႃႈ မၼ်းၵေႃႈတေမျၢတ်ႈလွၼ်ႉတွၼ်းၵႄႈၵႂႃႇၼၼ်ႉၼႃႇ။ ၵူၼ်းႁဝ်း ပေႃးမၼ်းမီးငိုၼ်းၶမ်း သမ်ႉဢမ်ႇမီးပိင်ႇၺႃႇ တႃႇတေၶိုင်ပွင်ၵၢၼ်ၵႂႃႇ မၼ်းၵေႃႈသဵင်ႈဝႆႉၼင်ႇၵဝ်ႇ။ မီးၼမ်ၵႃႈႁိုဝ်ၵေႃႈ မီးဝၢၼ်ႈမီးမိူင်းၵေႃႈ သုမ်းဝၢၼ်ႈသုမ်းမိူင်းဝႆႉၼင်ႇၵဝ်ႇ။ ဢီႈသင်ၵေႃႈ မၼ်းမီးတီႈပိင်ႇၺႃႇဝႃႈ၊ ပိင်ႇၺႃႇၼႆႉ ဢွၼ်ႁူဝ်ဝႃႈ။ တႃႇတေႁဵတ်းသင် ၼိုင်ႈၸိူဝ်ႉၼိုင်ႈလွင်ႈၵေႃႈ တေလႆႈၸႂ်ႉပိင်ႇၺႃႇၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ၸၢတ်ႈၸဝ်ႈမႁေႃးသထ ဢၼ်ဝႃႈပဵၼ်ပိင်ႇၺႃႇပႃႇရမီႇ။ ၵမ်းၼႆႉ သွင်မႃးၼႆႉ ႁဝ်းသမ်ႉမႃးႁေႃးၶႆႈၼႄလွင်ႈ ပိုၼ်း ၼႃႇ ၽြႃးပဵၼ်ၸဝ်ႈႁဝ်း တီႈပဵၼ် ၽူႇရိထ ၽူႇရိထတ်ႉၼႃႇ ၽူႇရိထတ်ႉတၼႃႇ ဢၼ်ပဵၼ်ၸၢတ်ႈၶုၼ်ၼၵႃးၼၼ်ႉ။ ဢၼ်ၼႆႉၵေႃႈ မၼ်းၵပ်းၵၢႆႇပႅတ်ႈလွင်ႈ သီႇလပႃႇရမီႇဝႃႈ။ တွၼ်ႈၼင်ႇပိူၼ်ႈႁဵတ်းႁၢႆႉ မူႇသိူဝ်ႇၼၼ်ႉ ႁဵတ်းႁၢႆႉပၼ်မၼ်း ထုပ်ႉပၼ်မၼ်း ပေႃႉပၼ်မၼ်းသေတႃႉ ႁႂ်ႈမၼ်းပေႃးႁၢၵ်ႈဢွၵ်ႇမႃးသေတႃႉၼႆၵေႃႈ မၼ်းဢမ်ႇၸႂ်လမ်ႁင်း မူႇသိူဝ်ႇၼၼ်ႉ။ လွင်ႈတၢင်းၶၼ်ႇတီႇၼၼ်ႉ ဝႆႉၸႂ်မိူၼ်ၼင်ႇ ၼူၵ်ႉၸမ်ႇမႃႇလီႇဝႃႈ မၼ်းၵူဝ်ႁၢင်မၼ်း မၼ်းႁၵ်ႉသႃႁၢင်မၼ်းၼၼ်ႉ ႁၵ်ႉလိူဝ်ႁၵ်ႉသႃၸႂ်မၼ်းၼင်ႇၵဝ်ႇဝႃႈ မၼ်းတိုၼ်းဢမ်ႇႁႂ်ႈႁၢင်မၼ်းလုတ်ႈဝႃႈ ၼူၵ်ႉၸမ်ႇမႃႇလီႇၼၼ်ႉ။ ဢၼ်ႁဝ်းႁၵ်ႉသႃသိၼ်ႁဝ်းၵေႃႈ ႁၵ်ႉမိူၼ်ၼင်ႇၼူၵ်ႉႁၵ်ႉႁၢင်ၸမ်ႇမႃႇလီႇၼၼ်ႉဝႃႈ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈသိၼ်သီႇလ ဢၼ်ၼႆႉၵေႃႈ မၼ်းမီးလွင်ႈတၢင်းဢၵျွင်းမၼ်းၼႆႉ ၽြႃးပဵၼ်ၸဝ်ႈႁဝ်းၸင်ႇတေႁေႃးၼင်ႇၵဝ်ႇ မိူဝ်ႈၵူႈပွၵ်ႈပွၵ်ႈၼႆႉ ဢမ်ႇၸႂ်ႈဝႃႈမိူဝ်ႈလဵဝ်။ ဢၼ်ႁဝ်းပဵၼ်သင်ႇၶႃႇရႁၢၼ်း ပဵၼ်ပေႃႈသိၼ်မႄႈသိၼ်ၼၼ်ႉၼႆႉ ႁႂ်ႈတေလႆႈ ႁႂ်ႈႁဝ်းလႆႈႁၵ်ႉသႃသိၼ် ပႂ်ႉပႃးသိၼ်ႁဝ်း ႁႂ်ႈသိၼ်ႁဝ်းတေဢမ်ႇတူၵ်း ဢၼ်ဝႃႈၼၼ်ႉ ဝႆႉၸႂ်မိူၼ်ၼင်ႇ ၼူၵ်ႉၸမ်ႇမႃႇလီႇလႄႈ ႁၵ်ႉသႃၶူၼ်မၼ်းဝႃႈ။ ဢၼ်ၼႆႉၵေႃႈ ပဵၼ်တီႈဢၼ်သွၼ်ၸႂ်ဢၼ်ၼိုင်ႈ တီႈဢၼ်ႁဝ်းထုၵ်ႇတီႈႁူႉ။ ၵမ်းၼႆႉ ႁဝ်းသမ်ႉၶိုၼ်းသိုပ်ႇ ႁေႃးလွင်ႈ ၶုၼ်ၼၵႃး။ ၵမ်းၼႆႉ မိူဝ်ႈမၼ်းတေၵိူတ်ႇၼႆႉ မႄႈမၼ်းၸဝ်ႈၼႆႉ ပဵၼ်ၼၢင်း သမုတ်ႉတၸႃႇဝႃႈ သမုတ်ႉတၸႃႇၼႃႇ။ ဢၼ်ၼႆႉပဵၼ်မႄႈမၼ်းၸဝ်ႈ။ ၵွပ်ႈပိူဝ်ႈဝႃႈ ၶုၼ်ၼၵႃးၼႆႉ သမ်ႉၽၢၼ်ႇပဵၼ်ၵူၼ်းမႃးလႄႈ မႃးပဵၼ်ၸူႉမၼ်းၼၢင်းလႄႈ ဢဝ်မၼ်းၼၢင်းၵႂႃႇယူႇၼႂ်းမိူင်းၼၵႃး။ မၼ်းၵေႃႈသမ်ႉပဵၼ်လုၵ်ႈၶိုင်ႈၼင်ႇၵဝ်ႇဢၼ်ၼၼ်ႉ။ ပေႃႈမၼ်းဢွၼ်တၢင်းၼႆႉၵေႃႈသမ်ႉပဵၼ်ၵူၼ်းၼႆႉ မႄႈမၼ်းၼႆႉၵေႃႈသမ်ႉပဵၼ်ၼၵႃးၼင်ႇၵဝ်ႇ။ ဢၼ်ၼႆႉၵေႃႈမိူၼ်ၼၼ်ၼင်ႇၵဝ်ႇ။ ပေႃးပဵၼ်ၼၼ်ၼႆႉ မၼ်းၵႂႃႇယူႇၼႂ်းမိူင်းၼၵႃးယဝ်ႉၼႆႉၵေႃႈ ၵွပ်ႈပိူဝ်ႈဝႃႈမၼ်းၶဝ်ဢမ်ႇၽၢၼ်ႇ မိူဝ်ႈႁူဝ်လုၵ်ႈမၼ်းတႄႉ ၶဝ်ဢမ်ႇၽၢၼ်ႇပဵၼ်ၼၵႃးဝႃႈ။ ၶဝ်ၵေႃႈၽၢၼ်ႇပဵၼ်ၵူၼ်းလႆႈၼၼ်ႉၼႃႇ ၶုၼ်ၼၵႃးၶဝ်ၼၼ်ႉ။ ပေႃးလိူဝ်သေၼၼ်ႉမႃးၼႆႉ ၶဝ်ၸင်ႇတေမီးလုၵ်ႈၸွမ်းၵၼ်ၼႆႉသီႇၵေႃႉဝႃႈ။ ဢၼ်ၶုၼ်ၼၵႃးၼၼ်ႉ ႁွင်ႉၸိုဝ်ႈဝႃႈ မႁႃႇထတ်ႉတ ရေႃးၸႃႉၼႆႉ ၶုၼ်ၼၵႃးၼၼ်ႉ သမ်ႉမီးလုၵ်ႈသီႇၵေႃႉ၊ ၼိုင်ႈ ႁွင်ႉဝႃႈ သုတသ်သ၊ သွင် ႁွင်ႉဝႃႈ ထတ်ႉတၵုမၢၼ်းဝႃႈ၊ သၢမ် သမ်ႉႁွင်ႉဝႃႈ သုၽေႃးၶဝႃႈ၊ သီႇ သမ်ႉႁွင်ႉဝႃႈ ဢရိထၵုမၢၼ်းဝႃႈ။ ၶဝ်မီးပီႈၼွင်ႉၵၼ်သီႇၵေႃႉ။ ၼႂ်းသီႇၵေႃႉၼႆႉ ၼေႃႇလွင်းၸဝ်ႈႁဝ်းၼၼ်ႉ သမ်ႉပဵၼ် ထတ်ႉတၵုမၢၼ်းဝႃႈ။ ၼႂ်းသၢမ်ၵေႃႉ ပီႈထူၼ်ႈၼိုင်ႈလႄႈ ၼွင်ႉသွင်ၵေႃႉၼၼ်ႉ ပေႃး 1 လိူၼ်ၼႆႉ ၵႂႃႇၸႂ်းပေႃႈၶဝ်ၼႆႉ ၼိုင်ႈပွၵ်ႈဝႃႈ။ ၸဝ်ႈထတ်ႉတၵုမၢၼ်းၼၼ်ႉ ပဵၼ်ၼေႃႇလွင်းၸဝ်ႈႁဝ်းၼၼ်ႉ ပေႃး 1 လိူၼ်ၼႆႉ ၵႂႃႇၸႂ်းပေႃႈသွင်ပွၵ်ႈဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃႈမၼ်းၵေႃႈ ႁၵ်ႉမၼ်းလိူဝ်ပိူၼ်ႈ။ လိူဝ်သေၼၼ်ႉၼႆၵေႃႈ ၼႂ်းမိူင်းၼၵႃးၼၼ်ႉၼႆၵေႃႈ ပေႃႈၵေႃႈပၼ်ဢုပ်ႉၵႂႃႇ ၵေႃႉလႂ်ၵေႃႉၼၼ်ႉ တီႈလႂ်တီႈၼၼ်ႉၵႂႃႇ။ ၵမ်းၼႆႉ မီးဝၼ်းၼိုင်ႈမႃးၼႆႉ ပေႃႈမၼ်းၼႆႉ သမ်ႉဢွၼ်မၼ်းၵႂႃႇမိူင်းၽီဝႃႈ။ ယဝ်ႉၵေႃႈ ၶုၼ်ၽီသီႇၸဝ်ႈ ဝိရူႇပၵ်ႉၶၼၼ်ႉၼႃႇ ပဵၼ်ၶုၼ်ၼၵႃး ၸင်ႇလႆႈဢွၼ်ၵၼ်မိူဝ်းတီႈမိူင်းၽီ တႃႇဝတိင်ႇသ မိူင်းၶုၼ်ႁေႃၶမ်း 33 ၸဝ်ႈၼၼ်ႉ မိူင်းၶုၼ်ၽီ 33 ၸဝ်ႈၼၼ်ႉ ၶုၼ်မႃႇၶၶဝ်ၼၼ်ႉ။ ၵမ်းၼႆႉ မၼ်းသမ်ႉၵႆႉလႆႈၵႂႃႇမိူင်းၽီယူႇသေႇသေႇလႄႈ မၼ်းၵေႃႈသမ်ႉၶႂ်ႈပဵၼ်ၽီယူႇၼႃႇ တေႁဵတ်းၸိူင်ႉလႂ်လႆႈပဵၼ်ၽီ ဢၼ်ဝႃႈၼၼ်ႉ။ မီးဝၼ်းၼိုင်ႈမႃးၼႆႉ ၶုၼ်သႄႇၸႃႇၼၼ်ႉ ထၢမ်ပျႃႉသၼႃႇ ၼႂ်းပၢင်ၵုမ်ၶဝ်ၼၼ်ႉ မၼ်းဢမ်ႇမီးၽႂ်တွပ်ႇလႆႈဝႃႈ။ မီးၸဝ်ႈဢလွင်းႁဝ်းၼႆႉ တွပ်ႇလႆႈ။ ပေႃးတွပ်ႇလႆႈယဝ်ႉၼႆၵေႃႈ ၶုၼ်ၽီၼႆႉ တၢင်ႇၸိုဝ်ႈဝႃႈ ၽူႇရိထတ်ႉတၼႆ။ ၽူႇရိထတ်ႉတၼၼ်ႉ ၽူႈဢၼ်မီးပိင်ႇၺႃႇ ၼမ်လိူဝ်သေၽႅၼ်ႇလိၼ်မိူင်းဝႃႈ။ ပိင်ႇၺႃႇၼႆႉ မီးမိူၼ်ၼင်ႇၽႅၼ်ႇလိၼ်မိူင်းဝႃႈ။ ၽူႇရိတၼၼ်ႉ ဢထိပ်ႉပႄႇမၼ်း တေလႆႈႁွင်ႉဝႃႈ မိူဝ်ႈၸၢတ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ပဵၼ်ၽူႇရိတၶုၼ်ၼၵႃးၼၼ်ႉ။ ၵမ်းၼႆႉ လိူဝ်သေၼၼ်ႉမႃးၼႆႉ ၵွပ်ႈပိူဝ်ႈမၼ်းၵႆႉၵႂႃႇႁၼ်မိူင်းၽီယူႇသေႇသေႇလႄႈ သမ်ႉၶႂ်ႈၵႂႃႇၵိူတ်ႇမိူင်းၽီယူႇၼႆ ၶႂ်ႈၵႂႃႇပဵၼ်ၶုၼ်ၽီဝႃႈ။ ယွၼ်ႉပိူဝ်ႈၼၼ်လႄႈ ၵၢၼ်ဢၼ်တႃႇတေပဵၼ်ၶုၼ်ၽီၼႆႉ သမ်ႉတေလႆႈႁဵတ်းၸိူင်ႉလႂ်ပဵၼ်။ ပေႃးပဵၼ်ၼၼ်ၸိုင် မၼ်းၸင်ႇတေၵႂႃႇၵမ်သိၼ်ဝႃႈၼႆ။ ၵႂႃႇႁဵတ်းသိၼ်ၵမ်သိၼ်ဝႃႈ သိၼ်ႁႃႈသိၼ်ပႅတ်ႇဝႃႈၸိူင်ႉၼႆ။ မၼ်းၵေႃႈၵမ်ယူႇၼႂ်းမိူင်းၼၵႃးမၼ်း။ မၼ်းၵေႃႈ ၵႂႃႇယွၼ်းၶႂၢင်ႉ ပေႃႈမၼ်း မႄႈမၼ်းၼႆႉၼႆႉ ပေႃႈၵေႃႈ လီယဝ်ႉဢႃႈ မၼ်းၵေႃႈၵမ်ၼႂ်းမိူင်းၼၵႃး။ ပေႃးဝႃႈမႃးၵမ်ၼႂ်းမိူင်းၼၵႃးၼႆႉၼႆႉ ၼၢင်းၼၵႃးၶဝ်ၼႆႉ မႃးၵဝ်းတိၵ်းတိၵ်းဝႃႈ မႃးၵႃႈမႃးၽွၼ်ႉ မႃးၵဝ်းမၼ်းတိၵ်းတိၵ်း မၼ်းလႆႈၵတ်းယဵၼ်ဢီႈပွၵ်ႈဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆႉၵေႃႈ မၼ်းၸင်ႇလႆႈယွၼ်းၶႂၢင်ႉပေႃႈမႄႈၼႆႉ ၶိုၼ်ႈမႃးၵမ်ၼႂ်းမိူင်းၵူၼ်းဝႃႈ။ မၼ်းၵေႃႈၽၢၼ်ႁဵတ်းၵူၼ်းၼႆႉလႄႈ ၼင်ႈတီႈငဝ်ႈမႆႉ ငဝ်ႈမႆႉႁုင်းၼၼ်ႉ မၼ်းၵေႃႈၼင်ႈၽႃႇဝၼႃႇလႄႈ ၵမ်သိၼ်ၵမ်ထမ်းမၼ်းၸိူင်ႉၼၼ် ၵႂႃႇၵတ်းၵတ်းယဵၼ်ယဵၼ် တီႈၽင်ႇၼမ်ႉ တီႈငဝ်ႈမႆႉႁုင်းၼၼ်ႉ မၼ်းၵေႃႈလႆႈႁဵတ်းသိၼ် ၵမ်သိၼ်မၼ်းၵႂႃႇ။ ၵမ်းၼႆႉ သၢမ်မႃးၼႆႉၼႆႉ ၵမ်းၼႆႉ ၶဝ်မီးသွင်ၵေႃႉပေႃႈလုၵ်ႈဢႃႈ ပဵၼ်ၽၢၼ်းပႃႇ ၶဝ်ၵေႃႈႁႃတူဝ်ထိူၼ်ႇတူဝ်သင်ၼႆလႄႈ ႁႃတူဝ်ၽၢၼ်းတူဝ်သင်ၼႆလႄႈ ၵမ်းၼႆႉ ၶဝ်သမ်ႉၵႂႃႇႁၼ်ႁွႆးတိၼ်လၢႆဢၼ် တီႈဢၼ်မၼ်းလုၵ်ႉတီႈၽင်ႇၼမ်ႉ ၶိုၼ်ႈမႃးၼၼ်ႉ။ ၵမ်းၼႆႉ ၶဝ်ၵႂႃႇႁၼ်ၽၢၼ်း ၶဝ်ၵေႃႈယိင်းလႆႈၽၢၼ်း ယဝ်ႉၵေႃႈ ၶဝ်ထိုဝ်ၵေႃႈ ၶဝ်ၵေႃႈဝႅၵ်ႇမႃး။ ၵမ်းၼႆႉ ပေႃးထိုင်ၵၢင်ၶိုၼ်းမႃးၼၼ်ႉ သမ်ႉယိၼ်းသဵင်တိင်ႇႁွင်ႉၵႂၢမ်းဝႃႈ ႁွင်ႉၽဵင်းႁွင်ႉၵႂၢမ်း ဢၼ်ၵႃႈၵႃႈၽွၼ်ႉၽွၼ်ႉ။ ၵွပ်ႈပိူဝ်ႈသင်ၼႃႇ ၶုၼ်ၼၵႃးၶဝ် လုၵ်ႉၼႂ်းမိူင်းၼၵႃးမၼ်းၼၼ်ႉ ၼၢင်းၼၵႃးၶဝ်ၼၼ်ႉ ဢၢၼ်ႇႁူဝ်ပၢၵ်ႇႁူဝ်ႁဵင်မၼ်းၼႆႉ မႃးၵႃႈမႃးၽွၼ်ႉၼႆလႄႈ ပေႃးမႃးၵႃႈမႃးၽွၼ်ႉယဝ်ႉၼႆ မႃးပူႇၸႃႇ ပုရိတ ဢၼ်တေၵမ်သိၼ်ၼၼ်ႉ။ ၵမ်းၼႆႉ ၶဝ်ၵေႃႈထွမ်ႇလႄႈ ၶဝ်ၵေႃႈႁႃသဵင်ဝႃႈ မၼ်းလုၵ်ႉတီႈလႂ်ၼႆ။ ပေႃးၶဝ်ၵႂႃႇႁၼ်ယဝ်ႉ ၶဝ်ၸင်ႇတေႁူႉဝႃႈ ဢေႃႈ ပဵၼ်ၶုၼ်ၼၵႃးလူးၼႆ။ ပေႃးဝႃႈၶဝ်ႁၼ်ၶဝ်သွင်ၵေႃႉပေႃႈလုၵ်ႈယဝ်ႉၼႆၵေႃႈ ၶဝ်ၵေႃႈၼႅတ်ႈပၢႆႈၵႂႃႇဝႃႈ ၼၢင်းၼၵႃးၶဝ်ၼၼ်ႉ။ ၵမ်းၼႆႉ ၶဝ်ၵေႃႈၶဝ်ႈ ၵႂႃႇထူပ်းၵၼ်ၺႃး ပုရိတၼၼ်ႉ။ ပေႃးဝႃႈၶဝ်ႈယဝ်ႉၼႆၵေႃႈ ပုရိတၵုမၢၼ်းၼၼ်ႉၼႆၵေႃႈ မၼ်းၸင်ႇတေ ၼင်ႇႁိုဝ်လႄႈ တေပဵၼ်မိတ်ႈၵၼ်ၼႆၵေႃႈ မၼ်းၵေႃႈဢုပ်ႇၵႂၢမ်းလီၵႂၢမ်းဝၢၼ် မၼ်းၵေႃႈဢမ်ႇတူၵ်းၸႂ်။ ၼင်ႇႁိုဝ်လႄႈ သိၼ်မၼ်းတေဢမ်ႇၶၢတ်ႇၼၼ်ႉၵေႃႈ မၼ်းတေလႆႈႁဵတ်းၵၢၼ် သိၼ်မၼ်းလီလီ ဢမ်ႇမီးဢၼ်မႃးယႃႉမႃးၵဝ်းၼၼ်ႉၼႆၵေႃႈ မၼ်းၸင်ႇတေဢွၼ်ဢဝ်သွင်ပေႃႈလုၵ်ႈၼႆႉၵႂႃႇလႄႇမိူင်းၼၵႃး။ ၶိုဝ်းၶဝ်ၵႂႃႇၸၢမ်းပူၺ်ႈၼႂ်းမိူင်းၼၵႃးဝႃႈ။ ပေႃးဝႃႈၶဝ်ႈၵႂႃႇၼႂ်းမိူင်းၼၵႃးၼႆႉ တူဝ်ၵူၼ်းႁဝ်းၼႆႉ မၼ်းပဵၼ်ႇပႅတ်ႈဝႃႈ မၼ်းပဵၼ်တူဝ်တိပ်ႉပႅတ်ႈဝႃႈ။ မၼ်းၵေႃႈဢဝ်ၼၢင်းၼၵႃးမၼ်းၼၼ်ႉ ဢၢပ်ႈပၼ်ၵေႃႉလႂ် 500 500 ဝႃႈ။ တင်းပေႃႈမၼ်းၼႆႉ တင်းလုၵ်ႈမၼ်းၼၼ်ႉ ၶဝ်သွင်ၵေႃႉပေႃႈလုၵ်ႈၽၢၼ်းၼၼ်ႉ ၽၢၼ်းပႃႇၼၼ်ႉ ပူႇမူးသိူဝ်းၼၼ်ႉ။ ၵေႃႈၼႆ ပေႃးပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်းမႃးယဝ်ႉၼႆ ႁမ်ႉၵေႃႉပေႃႈၼႆႉ သမ်ႉၶုၵ်းၸႂ်လႆႈမိူင်းၵူၼ်းဝႃႈ ၶႂ်ႈပွၵ်ႈမႃးၶိုၼ်းဝႃႈ ဢမ်ႇၶႂ်ႈယူႇဝႃႈ။ မၼ်းၵေႃႈၸူၼ်းလုၵ်ႈမၼ်းၼႃႇ မိူဝ်ႈႁဝ်းပွၵ်ႈမိူဝ်းၶိုၼ်းယဝ်ႉဢႃႈ။ မၢင်ပွၵ်ႈပျေႃႇ ပူၼ်ႉတီႈၵေႃႈ သမ်ႉဢိမ်ႇၼင်ႇၵဝ်ႇဢႃႈ။ မီးၼၢင်းၼၵႃးၵေႃႈ ၽၢၼ်ႇႁဵတ်းၵူၼ်းၼႆႉၵေႃႈ မီးယူႇ 500 ဢႃႈ ၵေႃႉလႂ်ၼၼ်ႉ။ ၼင်ႇႁိုဝ်ၶဝ်ပေႃးတေပျေႃႇတေမူၼ်ႈ။ ယဝ်ႉၵေႃႈ ဢိၵ်ႇယၢင်ႇၼိုင်ႈၵေႃႈ ထႅင်ႈပိူင်ၼိုင်ႈၵေႃႈ ၼင်ႇႁိုဝ်လႄႈ ပုရိတၼႆႉ မၼ်းတေလႆႈႁဵတ်းၵၢၼ်တြႃးလီလီ တေဢမ်ႇမီးဢၼ်မႃးယႃႉမႃးၵဝ်းၼၼ်ႉၼႃႇ။ မၼ်းၵေႃႈဝူၼ်ႉၸိူင်ႉၼၼ်ၼႆလႄႈ မၼ်းၵေႃႈၸင်ႇတေၸူၼ်းၶဝ်ပေႃႈလုၵ်ႈ ၵႂႃႇယူႇၼႂ်းမိူင်းၼၵႃး။ ၵေႃႈၼႂ်းဝၼ်းၼိုင်ႈမႃး မၼ်းမႃးယွၼ်းၶႂၢင်ႉဝႃႈ ႁဝ်းတေပွၵ်ႈမိူဝ်းၶိုၼ်းမိူင်းၵူၼ်းယဝ်ႉဢႃႈ၊ ဢမ်ႇၶႂ်ႈယူႇယဝ်ႉဢႃႈ၊ ဢဝ်ႁဝ်းပွၵ်ႈမိူဝ်းသူင်ႇၶိုၼ်းလႄႈၼႆ။ ႁဵတ်းသင်လႃႇ မၼ်းဢမ်ႇပျေႃႇႁႃႉ၊ မၼ်းဢမ်ႇတဵမ်ၸႂ်ႁႃႉ၊ မၼ်းဢမ်ႇၸႂ်ႈၼင်ႇၵဝ်ႇၼႆဝႃႈ။ မၼ်းၶႂ်ႈမိူဝ်းၶိုၼ်းၼႃႇ၊ မဵဝ်းလႂ်မဵဝ်းၼၼ်ႉၼၼ်ႉၼႃႇ ပိူၼ်ႈႁွင်ႉဝႃႈ မဵဝ်းၵႃႇလၵိၼီႇ ဢၼ်ဝႃႈၼၼ်ႉ မဵဝ်းၵူၼ်းဢမ်ႇလီၼႆႉ မၼ်းဢမ်ႇၸႂ်ႈၶွင်မၼ်းၼေႃႈ၊ ပေႃးတေဝႃႈတႄႉတႄႉ မၼ်းဢမ်ႇၸႂ်ႈၵုသူဝ်ႇမၼ်းႁဵတ်းဝႆႉၼႃႇ၊ မၼ်းၵေႃႈဢမ်ႇၸၢမ်ႇလႆႈႁိုင်ၼႃႇ။ ၵေႃႉလုၵ်ႈတႄႉ ဢမ်ႇပေႃးၶႂ်ႈၽွမ်ႉ၊ ၵူၺ်းၵႃႈ ဢမ်ႇၶႂ်ႈၽွမ်ႉႁူဝ်သေတႃႉၼႆၵေႃႈ ပေႃးပေႃႈလႆႈလၢတ်ႈယဝ်ႉၵေႃႈ ၶႃႈလႆႈမိူဝ်းဝႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၵမ်းၼႆႉ ၶုၼ်ၼၵႃးၼႆႉ ၸင်ႇတေဢဝ်သႅင်မႃးတွၼ်ႈၶဝ်ဝႃႈ၊ သႅင်လုၵ်ႈၼိုင်ႈၼႆႉ ႁဝ်းၶႂ်ႈဝူၼ်ႉၸိူင်ႉႁိုဝ်ၵေႃႈ မၼ်းမီးၼႂ်းၼၼ်ႉသဵင်ႈသဵင်ႈဝႃႈ။ ပေႃးႁဝ်း ပိူၼ်ႈႁွင်ႉဝႃႈ ႁဝ်းဝူၼ်ႉၸိူင်ႉႁိုဝ် ႁဝ်းၶႂ်ႈလႆႈၸိူင်ႉႁိုဝ်ၵေႃႈ မၼ်းဢွၵ်ႇမႃးတီႈၼႂ်းသႅင်ၼၼ်ႉသဵင်ႈသဵင်ႈဝႃႈ။ တၢင်းႁၢင်ႈလီသႅင်ၼၼ်ႉ ဢဝ်ယိုၼ်ႈပၼ်ၵေႃႈ သမ်ႉဢမ်ႇဢဝ်ဢႃႈၼႆ၊ ဢမ်ႇဢဝ် ဢမ်ႇၶႂ်ႈလႆႈသင်ၼႆဝႃႈ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းၵေႃႈပွႆႇၶဝ်မိူဝ်း။ ၵေႃႈၼႆ သမ်ႉမၼ်းမီး ၽၢၼ်းၵေႃႉၼိုင်ႈၼၼ်ႉ မၼ်းသမ်ႉမီးၵႃႇထႃႇ ၵႃႇထႃႇႁွင်ႉၼၵႃးၼၼ်ႉ ၵႃႇထႃႇ ပိူၼ်ႈႁွင်ႉဝႃႈ ဢရမ်ႇၽၢႆးၼၼ်ႉ မၼ်းလႆႈတီႈပူႇယသေႇမႃး။ ပေႃးမၼ်းလႆႈမႃးယဝ်ႉၼႆ မၼ်းသမ်ႉယၢပ်ႇၵႅဝ်ႈလုၵ်ႈၼိုင်ႈ ဢၼ်ၵႅဝ်ႈမိူၼ်ၼင်ႇ ပုရိတပၼ်ၶဝ်ၼၼ်ႉၼႃႇ။ ၵမ်းၼႆႉ ၵေႃႉပေႃႈၼႆႉ သမ်ႉၵႂႃႇႁၼ်ၼႆ ၶႂ်ႈလႆႈဝႃႈ။ ၵမ်းၼႆႉ မိူဝ်ႈပိူၼ်ႈပၼ် သမ်ႉဢမ်ႇဢဝ်ဝႃႈ။ ၵမ်းၼႆႉ ထိုင်ႁၼ်မႃး သမ်ႉၶႂ်ႈလႆႈဝႃႈ။ ၵမ်းၼႆႉ ပူႇၽၢၼ်း ဢရမ်ႇၽၢႆးၼၼ်ႉၵေႃႈ ပၼ်တႄႉ တေပၼ်ယူႇ၊ ၵူၺ်းၵႃႈ တေလႆႈမီးဢၼ်လႅၵ်ႈပဵၼ်ႇၵၼ်ၼႃႇ၊ တေလႆႈလႅၵ်ႈပဵၼ်ႇသင်ဝႃႈ။ ၶႂ်ႈႁူႉၸၵ်းတီႈယူႇၼၵႃး မိူဝ်းၵႂႃႇၼႄႁဝ်းလႄႈ၊ ပေႃးမိူဝ်းၵႂႃႇၼႄလႄႈ ၵဝ်တေပၼ်မိူဝ်းၼႆ။ တူၵ်းလူင်းၵၼ်ဝႃႈ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ မၼ်းၵေႃႈၸူၼ်းဢဝ်။ ၵမ်းၼႆႉ ၵေႃႉလုၵ်ႈမၼ်းၼႆႉ ႁၼ်ပေႃႈမၼ်း မၼ်းဢမ်ႇတႆႈယၢဝ်းၼႃႇ။ ဢလူဝ်း ပေႃႈႁဝ်းၼႆႉ ၸႂ်မိူၵ်ႈၸႂ်လိူင်ႇၼႃႇ။ ၵေႃႈၼင်ႇပိူၼ်ႈပေႃးပၼ်ပျေႃႇပၼ်မူၼ်ႈ ပိူၼ်ႈပၼ်ၵေႃႈ သမ်ႉဢမ်ႇဢဝ်၊ ယူႇယူႇမႃး သမ်ႉသေလၢႆၶႂ်ႈလႆႈ။ ပေႃႈႁဝ်းၼႆႉ ဢမ်ႇႁူႉၵုမ်ႇၵျေးၸူးလူးၼႆၵေႃႈ လုၵ်ႈမၼ်းၵေႃႈ ၽိတ်းမႃးၼႆၵေႃႈ ယူႇၸွမ်းမၼ်းဢဝ်။ မဵဝ်းၸိူင်ႉၼႆတႄႉ ဢမ်ႇလီယူႇၸွမ်းၼႆဝႃႈ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈ ၵႂႃႇႁဵတ်းယႃႇသေလႄႈ ႁဵတ်းၵၢၼ်တြႃးၵႂႃႇႁင်းမၼ်း။ ၵေႃႈၼႆ ပေႃးဝႃႈမၼ်းပႃးဢၼ်ဢႃႇရမ်ႇၽၢႆႇမိူဝ်းယဝ်ႉၼႆၵေႃႈ ပေႃးမၼ်းၵႂႃႇႁၼ် ၶုၼ်ၼႃႇၵႃႉၵေႃႈႁူႉၵမ်းၼႆႉ ပေႃးႁၼ် ပေႃႈၽၢၼ်းတူဝ်ၼၼ်ႉ ပုင်ႇၼႃးၽၢၼ်းၼၼ်ႉ ပေႃးႁၼ်မၼ်းယဝ်ႉၵေႃႈ မၼ်းၶုၵ်းဝႃႈ ဢေႃႈ ၵမ်းၼႆႉ ၽႆးတေမႃးထိုင်တူဝ်ၵဝ်ယဝ်ႉၼႆ မၼ်းၵႂႃႇၸူၼ်းပိူၼ်ႈတေမႃးယၢပ်ႇၵဝ်ၼႆ။ ပေႃးဝႃႈမၼ်းႁေႃးဢၼ်ၼၼ်ႉၼၼ်ႉ ၵႃႇထႃႇမၼ်းယဝ်ႉၼႆၵေႃႈ ပေႃးမၼ်းႁူႉတီႈယူႇမၼ်းယဝ်ႉၼႆၵေႃႈ မၼ်းၵေႃႈႁေႃးၵႃႇထႃႇမၼ်းလီလီ။ သဵင်ၼၼ်ႉၵေႃႈ မၼ်းဢၢပ်ႈပၼ် ပေႃးပဵၼ်ပေႃႈပူႇၽၢၼ်းၼၼ်ႉ ဢၢပ်ႈပၼ်ၼႆၵေႃႈ ၵမ်းၼႆႉ ထိုင်ဢဝ်မိူဝ်းသမ်ႉၵႂႃႇတူၵ်းလႄႈ ႁၢႆပႅတ်ႈလႄႈဝႃႈ တူၵ်းၼမ်ႉၶိုၼ်းၼႃႇ ဢမ်ႇလႆႈသင်ဢႃႈ ပူႇၽၢၼ်းၼၼ်ႉၵေႃႈ။ ၵမ်းၼႆႉ မၼ်းၵေႃႈယၢပ်ႇ တေယၢပ်ႇဢဝ်ငူးၼႆႉ မၼ်းၵေႃႈဢမ်ႇၵိုင်ႉၵၢင်ႉယၢပ်ႇဝႃႈ ၼႃႇၵႃႉၼၼ်ႉ။ ပေႃးပဵၼ်ၼၼ်ၼႆၵေႃႈ မၼ်းတႃးယႃၸွမ်းတူဝ်မၼ်းၼႆႉ ပဝ်ႇၵႃႇထႃႇတီႈမၼ်းလႆႈမႃးၼႆႉ ၼႃႇၵႃႉၼၼ်ႉၵေႃႈ တိုၼ်းဢထိထၢၼ်ႇၵမ်းလဵဝ်ဝႃႈ။ ၶုၼ်ၼႃႇၵႃႉၽုရိတၼၼ်ႉ ၵွပ်ႈပိူဝ်ႈဝႃႈပဵၼ်သီႇလပႃႇရမီႇၼႃႇ ဢထိထၢၼ်ႇဝႆႉၼွၼ်းၼႆႉ ဢဝ်ႁူဝ်ၶူဝ်းၶူၺ်ဝႆႉ မိူၼ်ၼင်ႇၼင်ႈသမႃႇထိ မိူၼ်ႁဝ်းၸိူင်ႉၼႆၼင်ႇၵဝ်ႇ။ တင်ႈဢထိထၢၼ်ႇဝႆႉဝႃႈ ၼင်ၵဝ်ၶႂ်ႈလွၵ်ႇၵေႃႈတိူင်းမၼ်းၼႃႇ လုၵ်ႇၵဝ်ၶႂ်ႈႁၵ်း ၼိူဝ်ႉၵဝ်ၶႂ်ႈသဵင်ႈၵေႃႈတိူင်းမၼ်းၼႃႇ ၽႂ်ၶႂ်ႈႁဵတ်းႁင်းၵဝ် ၵဝ်တိုၼ်းတေဢမ်ႇၸႂ်လမ်တေႃႇပိူၼ်ႈ။ တီႈတႄႉ ၽုင်းတၶူဝ်းမၼ်းၼႆႉယႂ်ႇဢႃႈ ပေႃးမၼ်းၶႂ်ႈႁဵတ်းပိူၼ်ႈၵေႃႈ ၵမ်းၵေႃႈတၢႆၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႆလႄႈ မၼ်းတင်ႈဢထိထၢၼ်ႇဝႆႉၸိူင်ႉၼၼ်ၼႆလႄႈ ပူႇၽၢၼ်းဢရမ်ႇၽၢႆးၼၼ်ႉ မၼ်းၸင်ႇတေတႃးတူဝ်မၼ်းၼႆလႄႈ ၵႂႃႇဢဝ်မႆႉပေႃႉၶုၼ်ၼႃႇၵႃႉၼၼ်ႉ ပေႃႉ လိူဝ်သေၼၼ်ႉၵေႃႈ ဢဝ်ယႃဢၼ်တီႈမၼ်းႁၢင်ႈႁႅၼ်းမၼ်း ဢဝ်ယဵတ်ႈသႂ်ႇသူပ်း၊ ပေႃးယဵတ်ႈသႂ်ႇသူပ်းယဝ်ႉၵေႃႈ ဢဝ်တိၼ်မၼ်းယဵပ်ႇ၊ ပေႃးတိၼ်မၼ်းယဵပ်ႇယဝ်ႉၵေႃႈ ယၢပ်ႇႁၢင်မၼ်းၼႆႉ ၽတ်ႉၵႂႃႇၽတ်ႉမႃး၊ ယၢပ်ႇႁူဝ်မၼ်းၼႆႉ ၽတ်ႉၵႂႃႇၽတ်ႉမႃး၊ ယၢပ်ႇႁၢင်မၼ်းၼႆႉ သၼ်ႇသၼ်ႇ၊ ဢၼ်ယူႇၼႂ်းတွင်ႉၼႂ်းသႆႈ ဢၼ်မၼ်းၵိၼ်ၵႂႃႇၼၼ်ႉၵေႃႈ ဢဝ်ဢွၵ်ႇမႃးသဵင်ႈသဵင်ႈ။ မၼ်းၵေႃႈတေလႆႈၶၢမ်ႇတုၵ်ႉၶဝေႇတၼႃႇၼႆႉ ၵႃႈႁိုဝ်ၵေႃႈဢမ်ႇႁူႉဢႃႈ။ မၼ်းၵေႃႈဢမ်ႇမီးလွင်ႈတၢင်းဢွၵ်ႇတၢင်းၸႂ်လမ်ႁင်း ၽၢၼ်ၼၼ်ႉၵေႃႈ ပိူဝ်ႈဝႃႈ ၵူဝ်သိၼ်လူႉ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းၸင်ႇတေ ပေႃးဝႃႈၼႃႇၵႃႉၼၼ်ႉ ဢူၼ်ႈဢွၼ်ႇမႃးယဝ်ႉၼႆၵေႃႈ မၼ်းၸင်ႇတေႁဵတ်းသၢၼ်မႆႉလီလီလႄႈ ဢဝ်ၼႃႇၵႃႉၼၼ်ႉၼႃႇ ပွႆႇၶဝ်ႈၵႂႃႇတၢင်းၼႂ်းမၼ်း။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ဢဝ်မိူဝ်းယဝ်ႉၼႆၵေႃႈ ဢဝ်မိူဝ်းပျႃးၼၼ်ႉၼႃႇ။ ပေႃးမၼ်းပျႃး မၼ်းလႆႈငိုၼ်းၼေႃႈ၊ မၼ်းသင်ႇၼႃႇၵႃႉႁဵတ်းသိုဝ်ႈၵေႃႈ ႁဵတ်းၼၼ်ႉၼႃႇ။ သင်ႇ ႁႂ်ႈၽူၼ်ႉ ႁႂ်ႈပဝ်ႇၾႆးဢွၵ်ႇမႃးၵေႃႈ ၼႃႇၵႃႉၵေႃႈပဝ်ႇၾႆး၊ ႁႂ်ႈပဝ်ႇၼမ်ႉဢွၵ်ႇမႃးၵေႃႈ ၼႃႇၵႃႉပဝ်ႇၼမ်ႉ၊ ႁဵတ်းႁႂ်ႈတူဝ်ယႂ်ႇယႂ်ႇဝႆႉၵေႃႈ ၼႃႇၵႃႉၵေႃႈႁဵတ်းၸွမ်းမိူၼ်ၼင်ႇၵႂၢမ်းသင်ႇမၼ်း။ ႁဵတ်းတူဝ်ၶဵဝ်ဢႃႈ ၵမ်းႁဵတ်းတူဝ်လႅင်ဢႃႈ ၸိူင်ႉၼႆ ၼႃႇၵႃႉၶဝ်ၼႆႉ ၽၢၼ်ႇလႆႈသဵင်ႈသဵင်ႈလူး၊ ႁဵတ်းၵူႈၸိူဝ်ႉၵူႈလွင်ႈ။ ၵွပ်ႈပိူဝ်ႈပိူၼ်ႈယၢမ်ႈႁၼ်ၼႆလႄႈ ငိုၼ်းၼႆႉ ပိူၼ်ႈပၼ်ၼႃႇဝႃႈ မိူၼ်ၼင်ႇၵူၼ်းၵႂႃႇပျႃးၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မိူဝ်ႈႁူဝ်လူႇမၼ်းတႄႉ ဝူၼ်ႉဝႃႈ ပေႃးလႆႈငိုၼ်းယဝ်ႉၵေႃႈ မၼ်းတေပွႆႇဢေႃႈ၊ မၼ်းၵေႃႈဝူၼ်ႉၸိူင်ႉၼႆၼင်ႇၵဝ်ႇ၊ မၼ်းၵေႃႈသမ်ႉဝႃႈ ပေႃးဝႃႈလႆႈငိုၼ်းမႃး တေပွႆႇဝႆႉၼင်ႇၵဝ်ႇ။ ၵမ်းၼႆႉ ၸဝ်ႈၼႃႇၵႃႉၽုရိတတ်ႉၼၼ်ႉ ၸင်ႇလႆႈဝႃႈ ၸင်ႇလႆႈဝႃႈၸိူင်ႉႁိုဝ်ၼႆ ပေႃးမၼ်းလႆႈၵေႃႈ မၼ်းတေပွႆႇဝႆႉၵႃႈၼႆၵေႃႈ မၼ်းၵေႃႈဢမ်ႇဢွၵ်ႇၸႂ်လမ်ပၢႆႈ ဢမ်ႇဢွၵ်ႇၸႂ်တေႃးသ။ ယွၼ်ႉပိူဝ်ႈၼၼ်လႄႈ ၵမ်းၼႆႉ ပေႃးမၼ်းလႆႈငိုၼ်းၼမ်မႃး သမ်ႉလေႃးၽၸၢင်ႈဝႃႈ မၼ်းပွႆႇဝႃႈ ၵမ်းၼၼ်ႉ မၼ်းၵေႃႈသမ်ႉၵႂႃႇႁႃဢၼ် သႃႉဢၼ်ယႂ်ႇယႂ်ႇ ႁဵတ်းဢၼ်ၶႅမ်ႉၶႅမ်ႉမႃးသႂ်ႇထႅင်ႈ တႃႇတေၵႂႃႇပျႃးၼႂ်းမိူင်း ၶုၼ်ႁေႃၶမ်းပႃႇရႃႇၼသီႇ တေၵႂႃႇပျႃးထႅင်ႈၼၼ်ႉ ၵွပ်ႈပိူဝ်ႈၵမ်းၼႆႉ ၵႂႃႇပျႃးၼႂ်းၶုၼ်ႁေႃၶမ်းၼႃႇ။ ၵႂႃႇပျႃးၼႂ်းၶုၼ်ႁေႃၶမ်းၼႆႉ ယွၼ်ႉပိူဝ်ႈၼၼ်လႄႈ ၵမ်းၼႆႉ မီးဝၼ်းၼိုင်ႈမႃး မႄႈမၼ်းဢၼ်ယူႇၼႂ်းမိူင်းၼႃႇၵႃႉၼၼ်ႉ မုင်ႈမွင်းမၼ်းယူႇဝႃႈ လုၵ်ႈၵဝ်ၼႆႉ လုၵ်ႈၵဝ်ၼႆႉ ယူႇတီႈလႂ်ၼေႃႈ ၼႆဝႃႈ၊ မီးတီႈလႂ်ၼေႃႈ ၼႆဝႃႈ။ ၵူႈပွၵ်ႈၼႆႉ မၼ်းၵႆႉမႃးၸႂ်ႉၶဝ်ၼႆႉ ႁဵတ်းသင်လႄႈ မၼ်းပဵၼ်ၸိူင်ႉၼႆ။ ထိုင်ၵၢင်ၶိုၼ်းမႃးၼႆႉ မၼ်းၸင်ႇတေၽၼ်ႁၼ်ၵူၼ်း လမ်လႅင်ၵေႃႉၼိုင်ႈဝႃႈ၊ တႃလိူၵ်ႇဢၼ်လမ်လႅင်ဢၼ်လႄႈ ပေႃးၶဝ်ႈမႃးတီႈမၼ်းၼႆႉ ဢဝ်ၽႃႈမိတ်ႈတတ်းမိုဝ်းမၼ်းၵႂႃႇၶႅၼ်ၼိုင်ႈ။ ထိုင်မၼ်းလုၵ်ႉတိုၼ်ႇမႃးၵေႃႈ ၸႂ်မၼ်းဢမ်ႇလီသေဢိတ်းဝႃႈ ၸိုဝ်ႈၵေႃႈ မၼ်းတေပဵၼ်ၽေးပဵၼ်ၽႆးတေႃႇ လုၵ်ႈၸၢႆးၵဝ် ဢၼ်ႁွင်ႉၸိုဝ်ႈဝႃႈ ၽုရိတတ်ႉၼႆႉယဝ်ႉ ၸိုဝ်ႈၵေႃႈၼႆဝႃႈ။ မၼ်းၸင်ႇတေႁွင်ႉဢဝ်လုၵ်ႈမၼ်းမႃးလႄႈ ၵႂႃႇႁႃတူၺ်း ပီႈဢၢႆႈသူလႄႈ ၵႂႃႇႁႃတူၺ်းၼွင်ႉသူလႄႈၼႆ ၵွပ်ႈပိူဝ်ႈမၼ်းပဵၼ်ၵေႃႉထူၼ်ႈသွင်ၼႃႇ။ ၵမ်းၼႆႉ ပေႃးပဵၼ်ၼၼ် ၶဝ်ၵေႃႈဢွၼ်ၵၼ်ၵႂႃႇသွၵ်ႈႁႃ။ ၵေႃႉပဵၼ်ပီႈၼႆႉၵေႃႈ ၵႂႃႇႁႃၼႂ်းမိူင်း ၵူၼ်းတီႈဢၼ်မၼ်းၵႂႃႇၸၢင်ႈတြႃးၼၼ်ႉ။ ၵေႃႉဢၼ်ပဵၼ်ၼွင်ႉသွင်ၵေႃႉၼၼ်ႉ ၵေႃႉၼိုင်ႈသမ်ႉၵႂႃႇႁႃ ၼႂ်းပႃႇႁိမဝုၼ်ႇတႃႇ။ ၵေႃႉၼိုင်ႈသမ်ႉၵႂႃႇႁႃၼႂ်းမိူင်းၽီဝႃႈ။ ၶဝ်ၵႂႃႇၵၼ်ယူႇသၢမ်တၢင်းဝႃႈ။ လႄႈၵမ်းၼႆႉ ပေႃးပဵၼ်ၼၼ်ၼႆၵေႃႈ မၼ်းၸင်ႇတေမႃးတီႈဢၼ်မၼ်းၼင်ႈတြႃးၼၼ်ႉ၊ မၼ်းၸင်ႇတေမႃးႁၼ်လိူတ်ႈဢၼ်မၼ်း ဢၼ်ဢရမ်ႇၽၢႆႇၼၼ်ႉ ဢၼ်ပေႃႉမၼ်းယဝ်ႉၵေႃႈ မၼ်းၸင်ႇတေႁူႉဝႃႈ ဢေႃႈ လုၵ်ႈၼွင်ႉၵဝ်ၼႆႉ မၼ်းထုၵ်ႇယၢပ်ႇၵႂႃႇယဝ်ႉၼႆ။ မၼ်းၵေႃႈၵႂႃႇၶႆႈၸွမ်း မၼ်းၵေႃႈ ဢေႃႈ မိူဝ်ႈလဵဝ်ၼႆႉ ၶဝ်ၶင်မၼ်းၼႆႉ တေဢဝ်မိူဝ်းပျႃး တီႈၶုၼ်မိူင်း ယမတၢတ်ႈ တီႈမိူင်းပႃႇရႃႇၼသီႇ။ လႄႈ ယွၼ်ႉပိူဝ်ႈၼၼ်ၵေႃႈ ၶဝ်ၵေႃႈတၢမ်မိူဝ်းလႄႈ ႁွင်ႉဢဝ်ပႃးလၢၼ်ယိင်းမၼ်းၵႂႃႇၵေႃႉၼိုင်ႈဝႃႈ။ ၼႆႉၵေႃႈပဵၼ်ၼၵႃးယိင်းၼင်ႇၵဝ်ႇဝႃႈ။ ႁွင်ႉမိူဝ်းၵေႃႈ မိူဝ်းႁဝ်းမိူဝ်း ဢႅဝ်ႇမိူဝ်းတူၺ်းတူၺ်း။ ပေႃးထိုင်သိုပ်ႇႁူႉၶၢဝ်ႇၼႆၵေႃႈ ၼႂ်းမိူင်းပႃႇရႃႇၼသီႇၼၼ်ႉ မၼ်းၵေႃႈႁၢင်ႈႁႅၼ်းဝႆႉၼႆ ၶုၼ်မိူင်းၼႆႉ ယင်းဢမ်ႇပႆႇမႃးတူၺ်းတိူဝ်ႉ။ ယွၼ်ႉပိူဝ်ႈၼၼ်ၼႆလႄႈ ၵေႃႈၼႆ ပေႃးဝႃႈမၼ်းတေမႃးပျႃးၼႄပိူၼ်ႈၼႆၵေႃႈ ပျႃးၵွၼ်ႇတၢင်းဢၼ်ၼႆႉ ၵမ်းမႃးၶွႆႈမႃးၼႆလႄႈ ပေႃးဝႃႈမၼ်းတေပျႃးၼႄပိူၼ်ႈၼႆၵေႃႈ ငူးၼၼ်ႉ ၼၵႃးၼၼ်ႉ မၼ်းၵေႃႈၵွႆႈဢွၵ်ႇမႃး။ ပေႃးၸဝ်ႈမၼ်းႁွင်ႉမႃး မၼ်းၸင်ႇလႆႈဝိၼ်ၵႂႃႇဝိၼ်မႃးၼႆ။ ၵေႃႈၼႆ မၼ်းၵႂႃႇႁၼ်ပီႈမၼ်းၼၼ်ႉၼႃႇ ၶဝ်ႁူႉၵၼ်ၼႃႇ။ ၼမ်ႉတႃၼႆႉ မၼ်းပေႃးယိုင်ႈဢႃႈ ပီႈမၼ်းၵေႃႈ ၶႂ်ႈႁႆႈၵေႃႈ ဢူတ်းဢဝ်ၼၼ်ႉၼႃႇ ၵူဝ်ပိူၼ်ႈႁူႉၼၼ်ႉၼႃႇ။ မၼ်းပျႃးၸိူင်ႉၼၼ်ၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ လီဢီးလူမၼ်းၼႃႇ။ ဢဝ်ၼၵႃးမႃး ႁဵတ်းလွင်ႈတၢင်းၶၢၼ်ၸႂ်ၸိူင်ႉၼႆၼႆႉ ယွၼ်ႉပိူဝ်ႈၼၼ်လႄႈ ၵေႃႈၼႆၵေႃႈ ပဵၼ်ပီႈမၼ်း ၸင်ႇတေတႃႉ ဢၼ်ဢလမ်ႇၽၢႆႇၼၼ်ႉဝႃႈ မဵဝ်းဢဝ်ငူး မဵဝ်းဢဝ်ငူးဢွၼ်ႇၼႆလႄႈ မႃးပျႃး မၼ်းမီးၽိတ်းမီးသင် မၼ်းမီးၽူၼ်းမီးၽႆးသင် မၼ်းမီးသင် မႃးယွၵ်ႇလႅၼ်ၵိၼ်ငိုၼ်းပိူၼ်ႈၵူၺ်းၼႆဝႃႈ ၵႂႃႇတႃႉ ဢလမ်ႇၽၢႆႇၼၼ်ႉ။ ပေႃးပဵၼ်ၸိူင်ႉၼၼ်ၵေႃႈ ၸၢမ်းၵၼ်တူၺ်းလႄႈၼႆဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၸင်ႇတေႁႂ်ႈ လုၵ်ႈပီႈလုၵ်ႈၼွင်ႉၶဝ် ဢၼ်ၵေႃႉပဵၼ်ၼၢင်းယိင်း ပဵၼ်ၼၢင်းၼၵႃးၼၼ်ႉ ႁဵတ်းပဵၼ်ၶဵတ်ႇလႄႈ ဝႅၼ်တူၵ်းမႃးလႄႈ ထူမ်ႇၼမ်ႉလၢႆးသႂ်ႇသၢမ်ယုတ်ႉဝႃႈ။ ၼမ်ႉလၢႆးသၢမ်ယုတ်ႉၼႆႉ ပေႃးထူမ်ႇသႂ်ႇဢဝ်ၼႆႉ ပေႃးဝႃႈမၼ်းတူၵ်းၼႂ်းၽႅၼ်ႇလိၼ်မိူင်းၼႆႉ ၽႅၼ်ႇလိၼ်မိူင်းဢၼ်ပုၵ်ႇသွမ်ႈၼႆႉ တေၵွႆပႅတ်ႈသဵင်ႈသဵင်ႈဝႃႈ။ ပေႃးတူၵ်းၼႂ်းၽႅၼ်ႇလိၼ်မိူင်း ပေႃးဝႃႈတူၵ်းၼႂ်းၼမ်ႉၼႆႉ ၼမ်ႉတေႁႅင်ႈမူတ်းမူတ်းဝႃႈ။ ပေႃးဝႃႈမၼ်းၶိုၼ်ႈၵႂႃႇၼိူဝ်ဢႃႇၵၢတ်ႇၼႆႉ ၽူၼ်ၼႆႉမၼ်းတေဢမ်ႇတူၵ်းၵႂႃႇ 7 ပီဝႃႈ။ ပီႈတၼ်ၼၢင်းၼၵႃးၼၼ်ႉ ၶႅၼ်ႇတၼ်ၼၼ်ႉ ပေႃးပဵၼ်ၼၼ် ႁႂ်ႈတေလႆႈႁဵတ်းၸိူင်ႉႁိုဝ်ၼႆ တေလႆႈၶုတ်းဝေႃႇသၢမ်ဝေႃႇဝႃႈ တႃႇတေဢဝ်ပိတ်ႉၼၵႃးၼႆႉ သႂ်ႇၶဝ်ႈၵႂႃႇၼၼ်ႉ။ ဝေႃႇၼိုင်ႈၼၼ်ႉၼႆႉ ႁႂ်ႈသႂ်ႇသၢႆးဝႆႉ၊ ဝေႃႇၼိုင်ႈသမ်ႉ ႁႂ်ႈသႂ်ႇၵူမ်ႇဝႃႈ၊ ဝေႃႇၼိုင်ႈသမ်ႉ ႁႂ်ႈသႂ်ႇၼမ်ႉယႃဝႆႉဝႃႈ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ပေႃးပွႆႇလူင်းၼမ်ႉဝေႃႇ ဢၼ်ၶဝ်ၶုတ်းဝႆႉၼၼ်ႉ ပေႃးၸိုမ်းပူၼ်ႉၵႂႃႇၵေႃႈ ၵၼ်းမၼ်းၽုတ်းၵႂႃႇတီႈၵူမ်ႇ၊ ပေႃးၵၼ်းမၼ်းၽုတ်းၵႂႃႇတီႈၵူမ်ႇၵေႃႈ ၵႂႃႇၶဝ်ႈတီႈဢၼ်ယႃၼၼ်ႉၵေႃႈ မၼ်းၸင်ႇတေယဝ်ႉဢႃႈၼၼ်ႉ၊ မၼ်းၸင်ႇတေႁၢႆၵႂႃႇဢႃႈ ပိတ်ႉမၼ်းၼၼ်ႉ။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ဢၢႆပိတ်ႉၼၼ်ႉ မႃးတိူဝ်ႉသႂ်ႇ ဢလမ်ႇၽၢႆႇၼၼ်ႉၵေႃႈ ဢဝ်မၼ်းပဵၼ်တုတ်ႈပဵၼ်သင်လႄႈ တၢႆၼင်ႇၵဝ်ႇၼၼ်ႉ ဢလမ်ႇၽၢႆႇၼၼ်ႉ။ ဝၢႆးၼၼ်ႉမႃးၵေႃႈ မၼ်းၺႃးပိတ်ႉ တၢႆမၼ်းမႃးၵဝ်ႇဝႆႉ ပေႃးမၼ်း ဢၼ်တႄႉမၼ်းၶႅၼ်းတေတၢႆထင်တီႈဢႃႈ။ ယွၼ်ႉပိူဝ်ႈၼၼ်လႄႈ ၵေႃႈၼႆ ၶဝ်ၵေႃႈၸင်ႇလႆႈၽၢၼ်ပဵၼ်ၶုၼ်ၸၢႆးလႄႈ သမ်ႉၶိုၼ်းမႃးဝႆႈသႃ ၵေႃႉပဵၼ်လုင်းၶဝ်ဢႃႈ ပေႃႈၶဝ်ၼၼ်ႉၼႃႇ။ တီႈတႄႉၼၼ်ႉ မႄႈၶဝ်ၼႆႉ သမ်ႉပဵၼ်လုၵ်ႈၶွင်ၶုၼ်ႁေႃၶမ်းၼၼ်ႉ ၶဝ်ၵေႃႈၶႆႈၼႄၵၼ်ၼႆၵေႃႈ ၶဝ်မႃးႁၼ်ၵၼ်ၵေႃႈ ပဵၼ်ဢၼ်ႁႆႈဢၼ်ႁွင်ႉၵွတ်ႇၵၼ်ၼႆလူး။ ၶႂ်ႈႁၼ်ၵၼ် မၼ်းပဵၼ်လႆႈ ယူႇတီႈၼႆႈ ပႆႇပဵၼ်လႆႈတိူဝ်ႉ ၶဝ်သမ်ႉႁႂ်ႈယူႇ ႁိုဝ်သဝ်းတီႈၼႆႈ။ မိူဝ်ႈလဵဝ်ၼႆႉ ၵေႃႉပဵၼ်မႄႈၼႆႉ ပႂ်ႉမုင်ႈမွင်းယူႇ ၼႆဝႃႈ။ ပႂ်ႉမုင်ႈမွင်းယူႇ ၵမ်ႈပေႃးဢမ်ႇလႆႈႁၼ်လႃႈလုၵ်ႈၼႆႉ ဢူဝ်ႈ မႄႈၸႂ်ၶၢတ်ႇတၢႆ မိူဝ်ႈလဵဝ်ၼႆႉ မႄႈယူႇၼႂ်းမိူင်းၼၵႃးယူႇ။ မၼ်းၵေႃႈႁူႉၶႃႈ ပေႃးပဵၼ်ၸိူင်ႉၼၼ်ၵေႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်း ၼႆၵေႃႈမႃးႁႃၵၼ် သဵင်ႈၶိင်ႇသဵင်ႈၶၢဝ်း သမ်ႉသဵင်ႈယၢမ်း ၶဝ်ၵေႃႈၸူၼ်းၵၼ်ပွၵ်ႈမိူဝ်းမိူင်းၼၵႃး။ မိူဝ်းႁွတ်ႈထိုင်တီႈမိူင်းၼၵႃးယဝ်ႉၵေႃႈ ပေႃးမႄႈမၼ်းႁၼ်ယဝ်ႉၵေႃႈ ဢၼ်မၼ်းလႆႈမၢတ်ႇၸဵပ်း ဢၼ်ၽၢၼ်ဢလမ်ႇၽၢႆႇၼၼ်ႉ ႁဵတ်းပၼ်မၼ်းၼၼ်ႉ ၵေႃႈပဵၼ်ၼမ်ႉႁူၼမ်ႉတႃ တိုၼ်းၸူမ်းႁေ တိုၼ်းပဵၼ်ၼမ်ႉႁူၼမ်ႉတႃ ၸွမ်းၸူမ်းတီႈလႆႈပွၵ်ႈမႃးၶိုၼ်း ဢသၢၵ်ႈမၼ်းယင်းမီးယူႇ။ ဢၼ်တီႈႁႆႈၼၼ်ႉ ယွၼ်ႉပိူဝ်ႈဝႃႈ မၼ်းလႆႈမၢတ်ႇၸဵပ်း တီႈဢၼ်ဢလမ်ႇၽၢႆႇႁဵတ်းပၼ်မၼ်းၼၼ်ႉ ယွၼ်ႉပိူဝ်ႈၼၼ်ၼႆလႄႈ ၵေႃႈၼႆ ဢၼ်ၼွင်ႉၸၢႆးမၼ်းသွင်ၵေႃႉ ဢၼ်ၵႂႃႇသွၵ်ႈႁႃၼၼ်ႉ ၵေႃႉၼိုင်ႈသမ်ႉ လုၵ်ႉမႃးတီႈႁိမ်းပႃႇမႆႉ မႃးဝုၼ်ႇတႃႇၼႆႉ သမ်ႉမႃးထူပ်းၺႃး ၽၢၼ်ၵေႃႉပေႃႈၼၼ်ႉ ၽၢၼ်ၵေႃႉပေႃႈၼၼ်ႉ မၼ်းတိုၵ်ႉဢၢပ်ႇၼမ်ႉလႄႈ လၢင်ႉဝၢပ်ႇမၼ်းဝႃႈ ဢၼ်မၼ်းလႆႈႁဵတ်းႁၢင်ႈၶုၼ် ၶိုဝ်းမၼ်းၵႂႃႇဝွၵ်ႇၼႄ ၶုၼ်ၼၵႃးၼႆႉ ၶုၼ်ဢၼ်ဢလမ်ႇၽၢႆႇၼႆႉ မႃးယၢပ်ႇၶုၼ်ၼၵႃးၵွၼ်ႇၼၼ်ႉ မၼ်းၵႂႃႇလၢင်ႉဝၢပ်ႇမၼ်းဝႃႈ ပိူၼ်ႈလၢင်ႉဝၢပ်ႇၵၼ်ထိုင်မိူဝ်ႈလဵဝ် ဢၼ်ၼႂ်းမိူင်းဢိၼ်ႇတိယၼႃႇ ပေႃးႁဝ်းလႆႈမိူဝ်းဢႅဝ်ႇ ၼႂ်းမိူင်းပႃႇရႃႇၼသီႇၼၼ်ႉ ၼႂ်းမႄႈၼမ်ႉၵွင်းၵႃႇၼၼ်ႉ ၵေႃႈၼႆ မၼ်းသမ်ႉလၢတ်ႈၼၼ်ႉၼႃႇ ဢေႃႈ ၶႃႈလႆႈႁဵတ်းၽိတ်းၵႂႃႇယဝ်ႉ ဝၢပ်ႇဢၵုသူဝ်ႇ တီႈၶႃႈလႆႈႁဵတ်းၼႆႉ ႁႂ်ႈမၼ်းၸိုၼ်ႈပွတ်ႇၶၢဝ်သႂ်ၼႆဝႃႈ လၢင်ႉလၢင်ႉ။ ၵေႃႈၼႆ ၵေႃႉၼွင်ႉၸၢႆးမၼ်း မႃးၶိုတ်းယိၼ်း ဢေႃႈ ၵေႃႉၼႆႉလူး ဢၼ်ႁဵတ်းပၼ်ပီႈဢၢႆႈၵေႃႉၼႆႉ ၸင်ႇတေဢဝ်တူဝ်မၼ်းၼႆႉ ဝၼ်းၼႆႉ လႆႈၽတ်ႉၵႂႃႇၽတ်ႉမႃး ၸူမ်ၼမ်ႉၵႂႃႇၸူမ်ၼမ်ႉမႃး ၵူၺ်းၵႃႈ မၼ်းဢမ်ႇတၢႆ။ မၼ်းၵေႃႈသမ်ႉမီးလွင်ႈတၢင်းထၢင်ႇယႂ်ႇ ၼိူဝ်ပုင်ၼႃးၼင်ႇၵဝ်ႇဝႃႈၼၼ်။ မၼ်းၵေႃႈဢမ်ႇပႆႇႁဵတ်းတၢႆတိူဝ်ႉ။ မၼ်းမီးလွင်ႈတၢင်းဢၼ်ၶမ်ၸႂ်ဝႆႉလွင်ႈၼိုင်ႈဝႃႈ ပိူၼ်ႈဝႃႈၼႆႉ ပုင်ႇၼႃးၼႆႉ မၼ်းမျၢတ်ႈလိူဝ်ၵူၼ်းတင်းသဵင်ႈၼႆႉ မၼ်းမျၢတ်ႈႁႃႉ ဢမ်ႇမျၢတ်ႈ ဢၼ်ဝႃႈၼၼ်ႉ မၼ်းတေဢဝ်မိူဝ်းထၢမ်တူၺ်းဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈဢဝ် ပေႃႈပုင်ႇၼႃးၼၼ်ႉ ပူႇၽၢၼ်း ဢၼ်ႁူႉၵုင်ႇၵျေးၸူးၼၼ်ႉ ဢဝ်လူင်းၵႂႃႇမိူင်းၼၵႃးၼႆႉ မၼ်းၵေႃႈၵႂႃႇသင်ႇပီႈဢၢႆမၼ်းဝႆႉဝႃႈ ယႃႇပေႁဵတ်းသင်မၼ်းဝႃႈ၊ မဵဝ်းပုင်ႇၼႃးၼႆႉ ၶဝ်မျၢတ်ႈၼႆဝႃႈ။ မၼ်းၵေႃႈယွင်ႈယေႃးၼႃႇ မိူဝ်ႈၵူႈပွၵ်ႈ မိူဝ်ႈၸၢတ်ႈလင်ပၢၼ်ၵွၼ်ႇမႃး မၼ်းသမ်ႉယၢမ်ႈပဵၼ်ပုင်ႇၼႃးဝႃႈၼၼ်ယူႇလႄႈ မၼ်းၵေႃႈယွင်ႈပုင်ႇၼႃးၼင်ႇၵဝ်ႇဝႃႈၼၼ်။ မၼ်းယၢမ်ႈပဵၼ်မႃးၼႆႉ။ တႄႉၼႆႉ ၽူႈလိတႃႉၼႆႉ မၼ်းယိူၼ်ႉလႆႈဝႃႈ ၼွင်ႉၵဝ်ၼႆႉ မၼ်းတၢင်းႁၼ်မၼ်းၼႆႉ ၽိတ်းယဝ်ႉဝႃႈၼႆ ပေႃးၵွမ်ႇၵႂႃႇၵႄႈၼႆႉ ၶဝ်တေႁၼ်ၽိတ်းယူႇၸိူင်ႉၼႆတိၵ်းတိၵ်းဢႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းၵေႃႈၸင်ႇလႆႈလုၵ်ႉမႃးၼႆၵေႃႈ တိုၼ်းၸဵပ်းဢႆႈ တိုၼ်းႁိူဝ်ႉၵေႃႈ လုၵ်ႉမႃးၼႆ။ ယႃႇပေထၢင်ႇယႂ်ႇၶဝ် ပုင်ႇၼႃးၼႆႉ ၵူၼ်းႁိူၼ်းၼႆႉၵေႃႈ မၼ်းပဵၼ်ဢၼ်လဵဝ်ၵၼ်ၵူၺ်း။ ၶဝ်ၵေႃႈမီးလေႃးၽ မီးတေႃးသ မီးမေႃးႁ မီးၸႂ်ၶႂ်ႈလႆႈၶႂ်ႈပဵၼ် မီးၸႂ်ၵိလေႇသႃႇ မိူၼ်ၵူၼ်းထမ်ႇမတႃႇၵူၺ်းၼႆဝႃႈ။ ယႃႇပေၵႂႃႇယွင်ႈဢၢမ်းသင်ဝႃႈ။ မၼ်းၸႂ်ႈဝႃႈ ၶဝ်ထၢင်ႇဝႃႈ ၶဝ်ၼႆႉပဵၼ်ၵူၼ်းၸၼ်ႉသုင် ပဵၼ်ၵူၼ်းလိၼ်ႉသွင်ဢၼ်ၵူၺ်းၼႆဝႃႈ။ ႁၢႆႉလိူဝ်သေၵူၼ်းထမ်ႇမတႃႇၵွၼ်ႇဝႃႈ။ ၼွင်ႉႁဝ်းယႃႇပေၵႂႃႇၶဝ်ႈၸႂ်ၽိတ်းၸိူင်ႉၼၼ်ၼႆဝႃႈ။ မၼ်းမျၢတ်ႈသင်ဝႃႈ။ ယႃႇပေႁဵတ်းႁၢႆႉသင်မၼ်းၼႆဝႃႈ။ ဢဝ်မၼ်းၵႂႃႇပွႆႇၶိုၼ်းၼႆလႄႈ ယႃႇပေႁႂ်ႈမၼ်းယူႇၼႂ်းမိူင်းၼၵႃးႁဝ်းၼႆၼႆႉ။ ပေႃးပဵၼ်ၸိူင်ႉၼၼ်ၼၼ်ႉ ဢဝ်ၶႅၼ်းၸႂ်မၼ်းလီ လႄႈသင် ပေႃးပဵၼ်ၼၼ်မႃး ၶဝ်ၵေႃႈသူင်ႇမၼ်းမႃးၼႂ်းမိူင်းၵူၼ်းၼႆႉလႄႈ ဢဝ်မႃးဝႆႉၶိုၼ်းၼၼ်ႉၼႃႇ။ ဝၢႆးသေၼၼ်ႉမႃးၼႆႉ ထိုင်တီႈမၼ်းယူႇလီၵိၼ်ဝၢၼ်မႃးယဝ်ႉၵေႃႈ ၸူၼ်းပႃး ပေႃႈပႃးမႄႈၶဝ် ပီႈၼွင်ႉၶဝ်သီႇၵေႃႉၵေႃႈ ၸူၼ်းမႃးဝႆႈၵၼ်ႇတေႃးလုင်းၶဝ် ဢၼ်တီႈပဵၼ်ၶုၼ်မိူင်း ယမတၢတ်ႈမိူင်းပႃႇရႃႇၼသီႇၼၼ်ႉ။ ပေႃးမႃးဝႆႈမႃးသႃယဝ်ႉ တူင်ႉတၵ်ႉၵၼ်ၵမ်းၼိုင်ႈယဝ်ႉၼႆၵေႃႈ ပွၵ်ႈၶိုၼ်းမိူဝ်းၼၼ်ႉၼႃႇ ပွၵ်ႈၶိုၼ်းမိူဝ်းမိူင်းၼၵႃးၶဝ်။ တွၼ်ႈၼၼ်ႉမႃးၼႆၵေႃႈ မၼ်းၵေႃႈႁဵတ်းၸၢင်ႈတိုဝ်းၵမ်ၵႂႃႇလႆႈ ၵတ်းၵတ်းယဵၼ်ယဵၼ်။ ဢၼ်ၼႆႉသွၼ်ႁႂ်ႈႁူႉဝႃႈ လွင်ႈတၢင်းသိၼ်သီႇလဢၼ်ဝႃႈၼၼ်ႉ တွၼ်ႈၼင်ႇၼေႃႇလွင်းႁဝ်းပဵၼ်ၶုၼ်ၼၵႃး သင်ဝႃႈမၼ်းၶႂ်ႈႁဵတ်းႁၢႆႉၼႆၵေႃႈ ၵမ်းၵေႃႈတၢႆၵမ်းလဵဝ် ဢၼ်ၵူၼ်းႁဵတ်းႁၢင်ႈမၼ်းၼၼ်ႉ။ ၵွပ်ႈပိူဝ်ႈမၼ်းမီးလွင်ႈတၢင်းယိူၼ်ႉၵၼ်ႈ ဢထိထၢၼ်ႇႁႂ်ႈလူႉ မၼ်းၶႂ်ႈႁဵတ်းႁၢႆႉၸိူင်ႉၼႆသေတႃႉၵေႃႈ ဢၼ်တႃႇတေႁဵတ်းႁႂ်ႈၸႂ်လမ် တႃႇတေႁဵတ်းႁႂ်ႈမၼ်းပေႃးလႆႈလူႉလႆႈၸဵပ်းလႆႈဝၢပ်ႇ လႆႈတၢႆၵႂႃႇၼၼ်ႉ တိုၼ်းႁႂ်ႈမၼ်းမီးၼႂ်းၸႂ်။ မၼ်းႁဵတ်းတေႃႇၼေႃႇလွင်းၸဝ်ႈႁဝ်းပဵၼ်တၢၼ်ႇႁိုဝ်ၼႆၵေႃႈ မၼ်းၵေႃႈမီးလွင်ႈတၢင်းၸႂ်လမ်ၸႂ်ၵမ် ၶႂ်ႈႁဵတ်းႁၢႆႉၶိုၼ်း။ ဢၼ်ၼႆႉႁွင်ႉဝႃႈ သီႇလပႃႇရမီႇ။ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းပဵၼ်ၽူႈရိတတ်ႉၼၼ်ႉ ဢၼ်ၼႆႉၵေႃႈပဵၼ်တွၼ်ႈသွၼ်ႁဝ်းဢၼ်ၼိုင်ႈၼင်ႇၵဝ်ႇ ၼႂ်းဝၼ်းမိူဝ်ႈၼႆႉ။ ပိၺ်ႇၺႃႇပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ပွင်ႇဝႃႈ ဢၼ်ႁဝ်းႁဵတ်းယူႇၽွင်းယၢမ်းလဵဝ်ၵေႃႈ မႅၼ်ႈၼင်ႇၵဝ်ႇၼႆႉ ပိၺ်ႇၺႃႇပႃႇရမီႇၼၼ်ႉၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ သီႇလပႃႇရမီႇၼႆႉၵေႃႈ ၶိုဝ်းႁဝ်းမီးသိၼ်မီးထမ်း ထိင်းၸႂ် ထိင်းသူပ်း ထိင်းတူဝ် ဢၼ်ၼႆႉၵေႃႈပဵၼ်သီႇလပႃႇရမီႇ။ သမႃႇထိပႃႇရမီႇ ၼႂ်းဝီႇရိယ သတိ သမႃႇထိၼၼ်ႉ ၼႆႉမၼ်းပဵၼ်ၸုမ်းသမႃႇထိ။ ၼႂ်းၸုမ်းသမႃႇထိၼၼ်ႉၼႆႉၵေႃႈ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိၼၼ်ႉ ဢထိထၢၼ်ႇႁဝ်းယႃႇပေႁႂ်ႈလူႉ၊ သတိႁႂ်ႈႁဝ်းတိုၼ်ႇႁူႉတူဝ်ဝႆႉသေႇသေႇ၊ သမႃႇထိပွင်ႇဝႃႈတင်ႈမၼ်ႈ ယႃႇပေယုၵ်ႉယၢႆႉၶၢႆႉၼိုင် ယႃႇပေသၼ်ႇ ယႃႇပေၶွၼ်း ယႃႇပေပိၼ်ႇၵႂႃႇပိၼ်ႇမႃး။ ပေႃးဢမ်ႇၸႂ်ႈၼႆ မၼ်းတေပဵၼ်တြႃးႁၢင်ႈၵၼ်။ ႁဝ်းတေဢမ်ႇႁူႉဢရသႃႇ။ ႁဝ်းသမ်ႉတေထၢင်ႇဝႃႈ တြႃးၼႆႉၵေႃႈ မၼ်းမိူၼ်ၸိူင်ႉၼၼ်ၸိူင်ႉၼႆၵူၺ်းၼႆ ႁဝ်းသမ်ႉတေထၢင်ႇလဵၵ်ႉပႅတ်ႈ။ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇဢွင်ႇပေႉတီႈၼႆႈၼႆ ႁဝ်းၵႂႃႇတီႈလႂ်ၵေႃႈ ၵၢၼ်ႉတိၵ်းတိၵ်းဢႃႈ။ ပေႃးႁဝ်းဢွင်ႇပေႉလႆႈတီႈၼႆႈၼႆ ၵႂႃႇတၢင်းလႂ်ၵေႃႈ ႁဝ်းဢမ်ႇၵၢၼ်ႉ။ ပေႃးႁဝ်းဢွင်ႇပေႉလႆႈ 2 ၸူဝ်ႈမူင်းၼႆ ႁဝ်းၼင်ႈမႃး ၸဵပ်းမႃး ၵူၼ်ႈမႃး ၶိုၼ်ႈမႃးၼႆၵေႃႈ ဢမ်ႇၸႂ်ႈၶွင်ႁဝ်းတိၵ်းတိၵ်းၵၼ်ၼႃႇ ဢဝ်ဢွင်ႇတိၵ်းတိၵ်း။ ပေႃးပဵၼ်ၸိူင်ႉၼၼ် ပေႃးႁဝ်းၽၢၼ်ႇတီႈၼႆႈလႆႈၼႆတႄႉ ႁဝ်းၵႂႃႇတီႈလႂ်ၵေႃႈ ႁဝ်းဢမ်ႇၵၢၼ်ႉ။ ပေႃးႁဝ်းယင်းဢမ်ႇၽၢၼ်ႇတီႈၼႆႈလႆႈၼႆတႄႉ ၵူဝ်ဝႃႈမၼ်းတေႁၢင်ႈတိၵ်းတိၵ်းၵၼ်ၼႃႇ။ ၵႂႃႇတၢင်းလႂ်ၵေႃႈ ႁၢင်ႈတိၵ်းတိၵ်း မၼ်းပဵၼ်ဢၵျၢင်ႉၼႃႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမႃး ၶႂ်ႈၽိုၼ်ႉတိၵ်းတိၵ်း ၶႂ်ႈၼိုင်ႈတိၵ်းတိၵ်းၵၼ်ၼႃႇ မၼ်းတေၵႂႃႇတဵမ်မီးပွၵ်ႈလႃႈ။ ဢမ်ႇၸႂ်ႈဝႃႈ ပႃႇရမီႇဢၼ်ဝႃႈၼၼ်ႉ ႁဝ်းလူဝ်ႇႁဵတ်းဢဝ်သၢင်ႈ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉ လႆႈဝႃႈ ပႃႇရမီႇၵေႃႈ ပေႃးၶႂ်ႈတဵမ်ယဝ်ႉ။ တေဝႃႈ တႃႇၼပႃႇရမီႇ ႁဝ်းၵေႃႈလႆႈယူႇလႆႈတၢၼ်း၊ တေဝႃႈ သီႇလပႃႇရမီႇၼႆၵေႃႈ ႁဝ်းၵေႃႈ လႆႈဢဝ်သိၼ်ဢဝ်ထမ်း ဢၼ်တီႈႁဝ်းဝႃႈမႃးၼၼ်ႉ တေဝႃႈ ပိၺ်ႇၺႃႇပႃႇရမီႇၼႆႉ ႁဝ်းၵေႃႈႁဵတ်းယူႇၵူႈဝၼ်းဝၼ်း၊ တေဝႃႈ ၼဵၵ်ႉၶမပႃႇရမီႇၼႆၵေႃႈ ႁဝ်းၵေႃႈႁဵတ်းယူႇၵူႈဝၼ်းဝၼ်းၼႃႇ။ လွင်ႈတၢင်းယိူၼ်ႉ ၶၢဝ်းတၢင်း 2 ၸူဝ်ႈမူင်းၼႆႉ ႁဝ်းဢမ်ႇၼိုင် ပိူၼ်ႈၵေႃႈပဵၼ် ၼဵၵ်ႉၶမပႃႇရမီႇယူႇၼင်ႇၵဝ်ႇ။ ယဝ်ႉၵေႃႈ မဵတ်ႉတႃႇပႃႇရမီႇ ၶိုဝ်းမီးၸႂ်မဵတ်ႉတႃႇၵရုၼႃႇ ၼိူဝ်ဝေႇၼေယျသတ်ႉတဝႃႇ သတ်းသွင်တိၼ်သီႇတိၼ် သတ်းဢၼ်မီးတိၼ် သတ်းဢၼ်လၢႆလၢႆတိၼ် ၸိူဝ်းၼႆႉ လႆႈဝႃႈ မၼ်းၵေႃႈပဵၼ်ပႃႇရမီႇဢၼ်ၼိုင်ႈ။ ဢမ်ႇၸႂ်ႈဝႃႈ ပႃႇရမီႇၼႆႉ ႁဝ်းတေၵႂႃႇႁဵတ်း ၵႂႃႇႁႃဢဝ် ဢမ်ႇၸႂ်ႈ။ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းလဵဝ်ၼႆႉၼႆၵေႃႈ ဢၼ်ႁဝ်းၵႂႃႇတၢင်းၼႃႈၼႆႉ သိုပ်ႇယၢင်ႈ သိုပ်ႇႁဵတ်းၵၢၼ်တြႃးၵႂႃႇ ပေႃးဢမ်ႇထိုင်ၶိင်ႇထိုင်ၶၢဝ်းထိုင်ယၢမ်းၼၼ်ႉၼႆ ႁဝ်းတေဢမ်ႇပေႃး ႁဝ်းတေဢမ်ႇၽိုၼ်ႉထိုင်ၼၼ်ႉၼႆၵေႃႈ တေလႆႈဝႃႈ ၼိုင်ႈ ပဵၼ်သၸ်ႉၸပႃႇရမီႇ၊ သွင် ပဵၼ်ဢထိထႃႇၼပႃႇရမီႇ၊ သၢမ် ပဵၼ်ဝီႇရိယပႃႇရမီႇ ၼင်ႇၵဝ်ႇ။ လႆႈဝႃႈ မၼ်းၵေႃႈပဵၼ်ပႃႇရမီႇဢၼ်ၼိုင်ႈ။ ယွၼ်ႉပိူဝ်ႈၼၼ်ၼႃႇ ၼႂ်းပိၺ်ႇၺႃႇ သီႇလ သမႃႇထိ ဢၼ်ႁဝ်းႁဵတ်းယူႇၵူႈဝၼ်းဝၼ်းၼႆႉၵေႃႈ တေလႆႈဝႃႈ မိူၼ်ၼင်ႇႁဝ်းၵဵပ်းသိမ်း တီႈဢၼ်မၼ်းမီးလွင်ႈတၢင်းယိူၼ်ႉၵၼ်ႈ ၼိုင်ႈၽိုၼ်ႉတူင်ႉၶၢႆႉ ဢထိထၢၼ်ႇႁဝ်းဢမ်ႇလူႉ ဢၼ်ၼႆႉၵေႃႈ ပဵၼ်ႁႅင်းဢၼ်ၼိုင်ႈ တႃႇတေႁဵတ်းႁႂ်ႈႁဝ်းပေႃးတဵမ်တဵမ်ထူၼ်ႈထူၼ်ႈ တေလႆႈသိုပ်ႇၵႂႃႇတၢင်းၼႃႈလႆႈ။ ယွၼ်ႉပိူဝ်ႈၼၼ်လႄႈ လၢႆးဝႆႉဝၢင်းၸႂ်ၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးမေႃဝႆႉဝၢင်းၸႂ်လႆႈ။ ပေႃးႁဝ်းမႃးတႅၵ်ႈၼႂ်ၼေႃႇဢလွင်းၼၼ်ႉ ဢၼ်ၼႆႉ ၽႂ်ယင်းမႃးထုပ်ႉမႃးပေႃႉႁဝ်းလူးၼႆႉ၊ ပေႃးပိူၼ်ႈထုပ်ႉပိူၼ်ႈပေႃႉ တေတၢၼ်ႇႁိုဝ်လႃႇ။ ဢၼ်ၼႆႉ ယင်းဢမ်ႇမီးၽႂ်မႃးပေႃႉမႃးထုပ်ႉႁဝ်းၼႃႇ၊ ႁဝ်းတေမေႃဝႆႉဝၢင်းၸႂ်ႁင်းၵူၺ်းၵူၺ်းလူး။ ၼေႃႇလွင်းႁဝ်းၼၼ်ႉ ပိူၼ်ႈလႆႈမႃးထုပ်ႉမႃးပေႃႉထႅင်ႈ။ ဢၼ်ၺၢၼ်ႇပိၺ်ႇၺႃႇၼၼ်ႉၵေႃႈ ထၢမ်ၵူႈၸိူဝ်ႉၵူႈလွင်ႈ ၵေႃႈယင်းဝႆႉၸႂ်ယၢဝ်းယၢဝ်းၼႆ တွပ်ႇၵႄႈၵႂႃႇ ၼႂ်းပိၺ်ႇၺႃႇပႃႇရမီႇၼၼ်ႉ။ ယွၼ်ႉပိူဝ်ႈၼၼ်လႄႈ ဢၼ်ႁဝ်းဝႃႈၼႆႉ မႃးႁဵတ်းၵၢၼ်တြႃး မိူဝ်ႈလဵဝ်ၼၼ်ႉၼႆႉၵေႃႈ ၼိုင်ႈမၼ်းၼႆႉၵေႃႈ ႁဝ်းတေႁတ်းၸုၼ်ႉတူဝ် ဝူၼ်ႉလွင်ႈတူဝ်ဢမ်ႇမီးတူဝ် ဝူၼ်ႉလွင်ႈၸႂ်ဢမ်ႇမီးၸႂ် ဝူၼ်ႉလွင်ႈၸဵပ်းဢမ်ႇမီးၸဵပ်း ႁႂ်ႈဢဝ်ႁဵတ်ႇတူဝ်ဢွၵ်ႇ ႁဵတ်ႇၸႂ်ဢွၵ်ႇ ႁဵတ်ႇၸဵပ်းဢွၵ်ႇ ဢၵျွင်းတူဝ် ဢၵျွင်းၸဵပ်း ဢၵျွင်းၸႂ်ၼၼ်ႉ မၼ်းလုၵ်ႉတီႈလႂ်မႃးၼႆႉၵေႃႈ ႁႂ်ႈလႆႈဢဝ်ၵွၵ်းဢွၵ်ႇ။ ဢၵျွင်းတုၵ်ႉၶႁဝ်းဝႃႈ တူဝ်သမုတယသၸ်ႉၸႃႇၼၼ်ႉ မၼ်းလုၵ်ႉတီႈဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် မီးၸႂ်ၵဝ် မီးၸဵပ်းၵဝ် ဢၼ်ၼၼ်ႉၼႃႇ လုၵ်ႉတီႈၼၼ်ႈမႃး ႁဝ်းဢဝ်ဢွၵ်ႇ။ ပေႃးဢဝ်ဢွၵ်ႇပႅတ်ႈယဝ်ႉၼႆၵေႃႈ ၵတ်းယဵၼ်ၼေႃႈ။ တႄႇဝႃႈ ဢၼ်ႁဝ်းမႃးႁဵတ်းယူႇၼၼ်ႉၵေႃႈ ႁႂ်ႈႁဝ်းၽိုၵ်းၸုၼ်ႉတူဝ်ၼႆႉ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ တႃႇလွင်ႈတၢင်းၽိတ်းပိူၼ်ႈၵေႃႈ ၽိတ်းၼႆႉ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတႃႇ။ ႁဵတ်းၸိူင်ႉၼႆၵေႃႈ တိၵ်းတိၵ်းၵေႃႈ ဢမ်ႇႁိုင်ဢမ်ႇၼၢၼ်းမႃးၼႆၵေႃႈ မၼ်းၵေႃႈတေၵွႆႈၵွႆႈပွင်ႇမႃးလွႆးလွႆး၊ ဢၼ်မၼ်းၼၵ်းၵေႃႈတေဝဝ်မႃး၊ ဢၼ်မၼ်းၶႅင်ၵေႃႈတေဢူၼ်ႈမႃး။ မၼ်းၵေႃႈယူႇၸွမ်းမၼ်းၵႂႃႇလႆႈ။ ယႃႇပေၵၼ်ႈပူၼ်ႉၼႃႇ ပေႃးႁဝ်းၼင်ႈတြႃးၼႆႉ ယႃႇပေၵၼ်ႈ၊ ပေႃးၵၼ်ႈၵေႃႈၸဵပ်းဢႃႈ။ ပွႆႇဝၢင်းၽွင်ႈဢႃႈ၊ ပွႆႇဝၢင်းၸႂ်ႁဝ်းၽွင်ႈ။ ဢမ်ႇၸႂ်ႈဝႃႈ ပွႆႇဝၢင်းၼႆႉ ပေႃးႁဝ်းၼင်ႈယဝ်ႉ လူဝ်ႇလႆႈဝၢင်းလူင်း ဢမ်ႇၸႂ်ႈၼႃႇ၊ ၼၼ်ႉဢမ်ႇၸႂ်ႈ။ ပွႆႇဝၢင်းတီႈၸႂ်ႁဝ်းဢႃႈ။ ၼႆႉၵေႃႈ ႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်လႆႈဝူၼ်ႉ ဝူၼ်ႉလႆႈႁၼ်ႁိုင် ၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶပေႃးသုတ်း၊ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။